မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈမိူင်းဢိၼ်းတီးယႃးၶႃႈ။ တၢင်းၾၢႆႇၸဝ်ႈၼႃႈတီႈပလိၵ်ႈၼႆႉ တီႉၺွပ်းၵုမ်းတူဝ် ၽူႈၸၢႆးသွင်ၵေႃႉ ယဝ်ႉၵေႃႈ ၵူၼ်းၼုမ်ႇထႅင်ႈသၢမ်ၵေႃႉ ႁဵတ်းၼႆဢေႃႈ။ ဝၢႆးလင်သေ ႁူပ်ႉထူပ်းႁၼ် ၶၢပ်ႈတူဝ် တီႈႁၢၼ်ႈ ဢႃႇယုလႆႈ 17 ပီ တီႈၼႂ်းၼွင်ၼမ်ႉတီႈၼိုင်ႈၶႃႈ။ လႆႈႁူႉဝႃႈ ၵူၼ်းၵေႃႉၼႆႉၼႆႉၼႆ ထုၵ်ႇၺႃးတႅပ်းဢဝ်ၵႂႃႇ ဢၼ်ပဵၼ် မၢၵ်ႇၶႆႇမၼ်းၸၢႆးၼၼ်ႉ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇပလိၵ်ႈၶဝ်တႄႉၵေႃႈ မီးလွင်ႈယုမ်ႇဝႃႈ ၵူၼ်းၸိူဝ်းဢၼ်တီႈႁဵတ်းတီႈမၼ်းၸၢႆးၼႆႉၶႃႈၼႃႇ ၶဵဝ်မၼ်းၸၢႆးၵႂႃႇသေတီႈတီႈႁဵဝ်ႇၵေႃႈ ႁဵတ်းတီႈမၼ်းၸၢႆး။ ပေႃးဝႃႈႁဵတ်းတီႈမၼ်းၸၢႆးယဝ်ႉၼႆၵေႃႈ တတ်းဢဝ် မၢၵ်ႇၶႆႇမၼ်းၸၢႆးၼၼ်ႉၵႂႃႇ ယိူင်းဢၢၼ်းတႄႉၵေႃႈ လႅပ်ႈတေဢဝ်ၵႂႃႇၶၢႆ ႁဵတ်းၸိူင်ႉၼႆၶႃႈၼေႃႈ။ ၸိူဝ်းၶဝ်ၼၼ်ႉၼႆ လႆႈႁၼ်ၶလိပ်ႉဝီႇတီႇဢူဝ်ႇ ဢၼ်တီႈပိူၼ်ႈပိုၼ်ၽႄႈတၢင်းဢွၼ်ႊလၢႆႊ မိူၼ်ၸိူင်ႉဝႃႈ မၢၵ်ႇၶႆႇၼႆႉ မီးၵႃႈၶၼ်သုင်ထိုင် 4.5 သႅၼ်ဝၢတ်ႇ တူၵ်းငိုၼ်းထႆး မွၵ်ႈ 4.5 သႅၼ်ဝၢတ်ႇ ႁဵတ်းၸိူင်ႉၼႆၼၼ်ႉၼေႃႈ။ ၵမ်းၼႆႉ ၸိူဝ်းၶဝ်ၼႆႉၵေႃႈ ၸင်ႇလႆႈ ၶိုင်သေၵေႃႈ ႁဵတ်းတီႈၽူႈၸၢႆးၵေႃႉၼႆႉ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈၸိူဝ်းၶဝ်လႆႈၵႂႃႇယဝ်ႉၼေႃႈ ဢဝ်ၵႂႃႇၶၢႆ ဢမ်ႇဢွင်ႇမၢၼ်သေၵေႃႈ ဢဝ်မၢၵ်ႇၶႆႇၼႆႉၵႂႃႇ ပႅတ်ႈတူၵ်းတီႈၼႂ်းၼွင်ၼမ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ လႆႈ သူင်ႇၾၢႆႇလမ်ၼမ်ႉၼႆႉၶႃႈၼႃႇ ၵႂႃႇၸွမ်းႁႃ ႁဵတ်းၸိူင်ႉၼႆၶႃႈ။ တေႃႇထိုင်မိူဝ်ႈဝႃးၼႆႉတႄႉၵေႃႈ ယင်းဢမ်ႇပႆႇႁူပ်ႉထူပ်းႁၼ် သၢၵ်ႈသေႇလၵ်းထၢၼ် တီႈဢၼ်မၼ်းၵဵဝ်ႇၶွင်ႈ တင်းၵူၼ်းတီႈဢၼ်ၵႃႉၶၢႆၶိူင်ႈဢၢင်ႇၵႃႇတူဝ်ၶိင်းၼႆႉၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တေၸွမ်းသိုပ်ႇႁႃၵႂႃႇ တေႁႃၶေႃႈမုၼ်းမၼ်းၵႂႃႇ။ လိူဝ်သေၼၼ်ႉ ပိူၼ်ႈတေၵူတ်ႇထတ်းပႃးၶလိပ်ႉ ဢၼ်မိူၼ်ၸိူင်ႉဝႃႈ ဢၼ်ပိူၼ်ႈၽႄႈႁပ်ႉသိုဝ်ႉ ဢၼ်ၼၼ်ႉဢၼ်ၼႆႉၼႆ ၸိူင်ႉၼၼ်ၼႆႉ ပိူၼ်ႈၵေႃႈတေ ႁႃၶေႃႈမုၼ်းလွင်ႈတၢင်းမၼ်းႁဵဝ်ႇၵေႃႈ တေၵူတ်ႇထတ်းၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႄႇ။ ၶႃႈႁၼ်ယဝ်ႉၼႆၶႃႈၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉပိူၼ်ႈၵေႃႈပၼ်ၾၢင်ႉတိူၼ်ထိုင်ပၼ်ၽူႈၸၢႆးၶဝ်တင်းလၢႆၼၼ်ႉၶႃႈၼႃႇၼေႃႈ ဝႃႈႁႂ်ႈလႆႈဢွၼ်ၵၼ်သတိ ႁဵတ်းၸိူင်ႉၼႆၶႃႈ။ ႁႄႈလႄႈ ပီႈၼွင်ႉႁဝ်းၶဝ်ၶႃႈလူး ၸွင်ႇယၢမ်ႈႁၼ်ၶႃႈ ၶလိပ်ႉဝီႇတီႇဢူဝ်ႇ ဢမ်ႇၼၼ်ၵေႃႈ ဢၼ်ပိူၼ်ႈမႃးတႅမ်ႈမႃးတၢင်ႇ ပိူၼ်ႈမႃးလၢတ်ႈဝႃႈ ၶႆႇၽူႈၸၢႆးၼႆႉ မီးၵႃႈၶၼ်မွၵ်ႈၵႃႈၼၼ်ႉမွၵ်ႈၵႃႈၼႆႉ ဝႃႈသင်ဝႃႈၸိူင်ႉၼႆ ၸွင်ႇႁၼ်မႅၼ်ႈၶႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိၶႃႈၼေႃႈ ယႃႇပေလႃႈလီယုမ်ႇ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၶဝ်ၸိူင်ႉၼႆၵေႃႈ ၸိူင်ႉမိူဝ်ႈၵႆႈတီႈႁဝ်းထွမ်ႇၵႂႃႇၶႃႈၼေႃႈ ၽိူဝ်ႇဝႃႈလႆႈမႃးယဝ်ႉ ၶိုင်ၵႂႃႇၶၢႆ သမ်ႉဢွင်ႇမၢၼ်ႁေၵေႃႈ ၵႂႃႇဝိုတ်ႉပႅတ်ႈ ႁဵတ်းၼႆၶႃႈဝႃႈၼႆၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼႆၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ၶႅပ်းႁၢင်ႈဢၼ်ၼႄဝႆႉၼႆႉတႄႉၵေႃႈ ပဵၼ်ႁၢင်ႈဢၼ်ၼႄၵိုၵ်းၵပ်းၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ လီၵူဝ်လီၵၢၵ်ႇတႄႉတႄႉၼႆၶႃႈၼေႃႈ။ ဝႃႈၵႂႃႇတီႈလႂ်တၢင်းလႂ်ၼႆၵေႃႈ ႁႂ်ႈလႆႈသတိၵၼ်။ လိူဝ်သေၼၼ်ႉ ပေႃးဝႃႈႁဝ်းၶႃႈႁၼ်ပိူၼ်ႈပိုၼ်ၽႄႈၼႂ်းဢွၼ်ႊလၢႆႊၼႆၵေႃႈ ႁႂ်ႈလႆႈသတိပႃးၶႃႈၼေႃႈ ယႃႇပေၵိုင်ႉၵၢင်ႉယုမ်ႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းမႃးဢၢၼ်ႇတၢင်းႁၼ်ထိုင်ၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ မႂ်ႇသုင်ၶႃႈ ၵူၼ်းႁဝ်းၶႃႈၼႆႉ ၶၢတ်ႇသိၼ် ၶၢတ်ႇပိင်ႇၺႃႇ ၸွင်ႇၸႂ်ႈၼႆၶႃႈဝႃႈ။ ဢေႃႈၼေႃႈ မၼ်းၵေႃႈတေမီးၵူၼ်းမၢင်ၵေႃႉ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈၸၢႆးၵေႃႉၼိုင်ႈ ဢဝ်ၵူၼ်ပွတ်း ၵႂႃႇပၢတ်ႈၼၼ်ႉၼေႃႈ။ ဢေႃႈၶႃႈ ၵေႃႈလႅပ်ႈတေပဵၼ်လႆႈယူႇၶႃႈၼေႃႈ။ မၼ်းၸၢႆးၼႆႉ ၸႂ်ၸႃႉၸႂ်လမ်ႁဵဝ်ႇၵေႃႈ ထိုင်တီႈႁဵတ်းၵႂႃႇၸိူင်ႉၼၼ်ၼႆၶႃႈဢေႃႈ။ တွင်ႈတၢင်ႇၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မိူဝ်ႈဝႃးၼႆႉ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ၼႆၶႃႈၼေႃႈ ၵေႃႈတေဢဝ်မႃးႁူမ်ႈႁဵဝ်ႇၵေႃႈ ဢၢၼ်ႇၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၼေႃႈ။ ၶၢဝ်ႇငၢဝ်းလွင်ႈဝတ်းဝႆႉၵေႃႈ မႃးႁႅင်းတႄႉ မႅၼ်ႈယဝ်ႉၶႃႈ။ ဢလူဝ်း လွင်ႈဝတ်းလွင်ႈဝႆႉတႄႉၵေႃႈ မႃးႁႅင်းၼႃႇၼႆၶႃႈၼေႃႈ။ လွင်ႈပပ်ႉၶၢမ်ႈမိူင်းလႄႈ ၸိူင်ႉၼႆၶႃႈၼႃႇ။ ဢေႃႈ လွင်ႈပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉၼႆႉ တေယွၼ်းႁုပ်ႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်တေတေႃႇတီႈၼႂ်းမိူင်းထႆးၼၼ်ႉၼႃႇၼေႃႈ မိူဝ်ႈဝၼ်းထီႉ 18 ၼၼ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈဝႃႈ ပေႃးဝႃႈပဵၼ်ပပ်ႉလႅင် PV ၼႆႉတႄႉၵေႃႈ တေဢမ်ႇၸၢင်ႈတေႃႇယဝ်ႉ ႁဵတ်းၸိူင်ႉၼႆ ပိူၼ်ႈၵေႃႈဢွၼ်ၵၼ်တူၵ်းၸႂ်ၵၼ်ၶႃႈၼႃႇ။ ပေႃးဝႃႈထိုင်မႃးဝၼ်းထီႉ 19 ၼႆႉၼႆၵေႃႈ မီးၶေႃႈမုၼ်းႁူဝ်ယွႆႈယႅမ်ႉမၼ်းဢွၵ်ႇမႃးၶႃႈ ဝႃႈတွၼ်ႈတႃႇပီႈၼွင်ႉႁဝ်းၶဝ် ၸိူဝ်းဢၼ်ယဵပ်ႉဝႆႉပပ်ႉလႅင် PV ၼၼ်ႉ သင်ဝႃႈတေတေႃႇ ပေႃးဝႃႈၼႆၸိုင် တေလႆႈတၢင်ႇယိုၼ်ႈလွင်ႈတၢင်းမၼ်းၼႆႉ ၵႂႃႇတီႈၼေႇပျီႇတေႃႇၵွၼ်ႇ။ ပေႃးဝႃႈၼေႇပျီႇတေႃႇထတ်းယဝ်ႉ ႁဵဝ်ႇပၼ်ၶႂၢင်ႉယဝ်ႉ ၸင်ႇၵွႆႈၸၢင်ႈတေတေႃႇလႆႈ လုမ်းတၢင် တီႈမိူင်းထႆးၼၼ်ႉ ၸင်ႇတေၸၢင်ႈတေႃႇလႆႈၼႆ မီးၶေႃႈမုၼ်းဢွၵ်ႇမႃးဝႃႈၸိူင်ႉၼႆၼႆၶႃႈ။ တွၼ်ႈတႃႇ ၵႃႇ ပီႈၼွင်ႉႁဝ်းၶဝ် တီႈဢၼ်ယိပ်းဝႆႉ PJ တႄႉၵေႃႈ တေႃႇလႆႈၼင်ႇပၵတိၵူၺ်းၼႆၶႃႈၼေႃႈ။ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈ ၵဵဝ်ႇၵပ်းလူၺ်ႈလွင်ႈပိူင်ဢၼ်မႂ်ႇၼႆႉၼႆၶႃႈ။ ၵူၺ်းၵႃႈဝႃႈ ငဝ်းလၢႆး မိူဝ်ႈၽုၵ်ႈမိူဝ်ႈႁိုဝ်း လိူၼ်ၼႃႈလိူၼ်ၼႆႉ တေပဵၼ်ႁိုဝ်ၼႆတႄႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၵေႃႈသမ်ႉၸၢင်ႈမီးလွင်ႈလႅၵ်ႈလၢႆႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ မႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ လွင်ႈမိူင်းလႃးလႆႈယူႇၶိုၼ်ႈယႂ်ႇမႂ်ႇသုင်ၼၼ်ႉ ၵွပ်ႈဢမ်ႇဢဝ် ၼႃႈလိၼ်ၵႂၢင်ႈ ဢမ်ႇတိူဝ်းၶႂၢၵ်ႈၼႃႈလိၼ်လႄႈ ၶဝ်လႆႈတၢင်းၸွႆႈထႅမ်ဢေႃႈဝႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်တၢင်းႁၼ်ထိုင်မႃးၼႆၶႃႈ။ မႃးထႅင်ႈၶႃႈ လွင်ႈတၢင်းဢၼ် လဵၵ်းၶဝ်ႈယူႇၼႂ်းတွင်ႉၼၼ်ႉ ပေႃးပဵၼ်ၵူၼ်းပၢၼ်ၵဝ်ႇ ဢၼ်ပိူၼ်ႈမေႃၵႃႇထႃႇဢႃႇတၢတ်ႈ လဵၵ်းၶဝ်ႈတွင်ႉ ၼင်ၵႂၢႆး တၢင်းၽိုၼ်ၶဝ်ႈ ၼင်ၵႂၢႆးတၢင်းၽိုၼ် ၶဝ်ႈယူႇၼႂ်းတွင်ႉၵူၼ်းၼႆဝႃႈ ဢၼ်ၵိၼ်ႁင်းၵူၺ်းတႄႉ တႃႇတေၵိၼ်လႆႈလဵၵ်းမႂ်ႇၼႃးၼၼ်ႉ တေလႅပ်ႈယၢပ်ႇဝႆႉဢိူဝ်ႈဝႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၼႆ မိူဝ်ႈဢွၼ်တၢင်း မိူဝ်ႈပဵၼ်လုၵ်ႈဢွၼ်ႇၼေႃႈ ၵေႃႈၵႆႉလႆႈငိၼ်းၶႃႈၼႃႇ ပိူၼ်ႈၵႆႉလၢတ်ႈၵၼ်ၶႃႈၼေႃႈ။ ဢူဝ်း ၵူၼ်းၵေႃႉၼၼ်ႉၺႃးဢတၢတ်ႈဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ လွင်ႈၸိူင်ႉၼႆၼႆႉ မၼ်းပဵၼ်တႄႉယူႇႁႃႉ။ ပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ်ပွင်ႇၶႃႈ။ မၢင်ပွၵ်ႈမၼ်းၵေႃႈလီဢၢမ်းၶႃႈၼေႃႈ လဵၵ်းဢူင်ႇတင်းၼမ်တင်းလၢႆ ႁိုဝ်ၵေႃႈယူႇၼႂ်းတွင်ႉၶႃႈၼေႃႈ။ ႁႂ်ႈၵူၼ်းမႃးၼင်ႈႁႂ်ႈၵိၼ်ၼႆႉ မၼ်းပဵၼ်လႆႈယူႇ ႁဵတ်းၸိူင်ႉၼႆၶႃႈၼႃႇ။ မၢင်မဵဝ်းမဵဝ်းၼႆႉၵေႃႈ ဢမ်ႇယုမ်ႇၵေႃႈ လူမၢဝ်ႇဢမ်ႇလႆႈ ၸိူင်ႉၼင်ႇဝႃႈၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ တုင်းတၵ်ႉၵၼ်မႃးလၢႆၼႆၶႃႈၼေႃႈ။ မႃးထႅင်ႈၶႃႈ ယိၼ်းၸူမ်းယဝ်ႉၶႃႈ တေလႆႈထွမ်ႇၶၢဝ်ႇငၢဝ်းၾူၼ်လူမ်းၼႆၼေႃႈ။ ၶႃႈ ယိၼ်းလီၶႃႈ သတိၵၼ်ႁင်းၽႂ်မၼ်းၶႃႈၼေႃႈ။ ၽေးသၽႃႇဝၼႆႉၵေႃႈ လီၵူဝ်ဝႆႉၶႃႈၼေႃႈ ဝူင်ႈဝၢင်းၼႆႉ ဢွၼ်ၵၼ်ႁဵတ်းပွႆးၺွပ်းပႃယဵၼ်။ မိူဝ်ႈတႄႇမၼ်း ၶႃႈႁၼ်ၶၢဝ်ႇငၢဝ်းဢၼ်ၼႆႉ ၶႃႈၵေႃႈဝႃႈ ပေႃးၶႃႈဝႃႈ ၶဝ်ႁဵတ်းဢၼ်ၼႆႉၼႆ ပေႃးတူၺ်း ၺွပ်းပႃယဵၼ်ဝႃႈ ႁၼ်လၢၵ်ႇလၢႆးဝႆႉၶႃႈၼေႃႈ။ တုင်းတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ပိုၼ်ႉတီႈဢၼ်တီႈပီႈၼွင်ႉႁဝ်းၶဝ်ယူႇၶႃႈလူး ၸွင်ႇမီးၾူၼ်တူၵ်းၶႃႈႁႃႉၼႆၼေႃႈ။ မႃးထႅင်ႈၶႃႈ ၼိုင်ႈၶႃႈ ထွမ်ႇတေႃႇပေႃးသုတ်းၵူႈႁူဝ်ၶႃႈ။ ဢူဝ်း လီတႄႉယဝ်ႉၶႃႈ။ မႃးထႅင်ႈၶႃႈ မၼ်းတေႁဵတ်းႁိုဝ်ဢိူၼ်လႆႈၶႃႈၼေႃႈ။ ၼၼ်ႉယဝ်ႉဝႃႈ လဵၵ်းၼႆႉ တင်းၼမ်တင်းလၢႆၵေႃႈ ယူႇဝႆႉတီႈၼႂ်းတွင်ႉမၼ်းၸၢႆးၼႆႉ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ ပဵၼ်လွင်ႈတႄႉတီႈၵိူတ်ႇၶိုၼ်ႈတီႈမိူင်းၶႄႇတီႈၼိုင်ႈၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ရတ်ႉသျႃးတေႁဵတ်းပွႆးလူင် ႁဝ်းၵေႃႈပႂ်ႉတူၺ်းယဝ်ႉ ပႂ်ႉတူၺ်းဢဝ်ၼၼ်ႉလႃႈ။ မိူင်းတႆးႁဝ်းၵေႃႈႁဵတ်းပွႆးမႃး ဢမ်ႇဢေႇယဝ်ႉၼႆၼေႃႈ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈယူႇၶရဵၼ်းၼႆႉ မႃးႁႅင်းၶႃႈၼႃႇ။ သေဢဝ်ၵေႃႈ မိူဝ်ႈၼႆႉ တေမီးၶၢဝ်ႇ တီႈယူႇၶရဵၼ်းၼႆႉၶႃႈ ၼႂ်းၶၢဝ်ႇၼင်ၵၼ် ၶဝ်ၵေႃႈမီးလွင်ႈတႅၵ်ႇၸၢတ်ႈၵၼ်ၼႆဝႃႈၼႆ။ ပေႃးယဝ်ႉၵေႃႈ တၢင်းၾၢႆႇရတ်ႉသျႃးၵေႃႈ မီးလွင်ႈပိုတ်ႇတိုၵ်းသႂ်ႇ တီႈႁိမ်းဝဵင်းလူင်ၶဵပ်ႈ ၸိူင်ႉၼႆၶႃႈၼႄႇ။ ၵမ်းမႃး လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေဢဝ်မႃးပွင်ႇလႅင်းၼႄပၼ်ၵႂႃႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၽူႈၼမ်းမိူင်းပိူၼ်ႈလႄႈ ၽူႈၼမ်းမိူင်းႁဝ်း ပိူင်ၵၼ်ၾႃႉလႄႈလိၼ်ဝႃႈ။ ဢေႃႈ ဝႃႈၼၼ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽူႈၼမ်း ႁဝ်းဝႃႈၼႄႇၼေႃႈ ဢၼ်ၵူၼ်းမိူင်းၼႆႉတႄႉၵေႃႈ ၶႂ်ႈယူႇၵတ်းၵတ်းယဵၼ်ယဵၼ်ၶႃႈၼေႃႈ ၸၢင်ႈႁဵတ်းၵၢၼ် ၸၢင်ႈႁႃၵိၼ်လဵင်ႉတွင်ႉဝႃႈ သင်ဝႃႈႁဵတ်းၸိူင်ႉၼႆၼႃႇ။ ပေႃးဝႃႈ ဢၼ်ၼႆႉ ပီႈႁဝ်းၶႃႈ တႅမ်ႈမႃးတီႈထႆႇဝၢၼ်ႇၶႃႈၼေႃႈ။ ထႆႇဝၢၼ်ႇပိူၼ်ႈၽၢဝ်ႇ တေၸႅၵ်ႇပၼ်ငိုၼ်းၵူၼ်းမိူင်းၼႆ မိူင်းလႂ်သေဢမ်ႇဝႃႈၼေႃႈ တီႈဢၼ်မီးၶူဝ်းႁႄႈၶူဝ်းတိုၼ်း သၽႃႇဝၼေႃႈ ပေႃးဝႃႈလႆႈငိုၼ်းၼမ် ငိုၼ်းလီ ငိုၼ်းၶဝ်ႈမိူင်းၼႆ ပိူၼ်ႈၵေႃႈဢဝ်ငိုၼ်းၼႆႉ မႃးပၼ်သုၼ်ႇလႆႈသုၼ်ႇလီၵူၼ်းမိူင်းၼႆၼေႃႈ ပီႈၼွင်ႉၼေႃႈ။ မၢင်ပွၵ်ႈၵေႃႈ လီၶွႆပိူၼ်ႈၼေႃႈ ၸွင်ႇဝႃႈၼၼ်ၶႃႈ။ မိူၼ်ၸိူင်ႉၼင်ႇ မိူင်းလၢႆလၢႆမိူင်း တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼေႃႈ မိူၼ်ၸိူင်ႉၼင်ႇ မိူင်းတူႇပၢႆးၼႆႉၶႃႈ။ ဢၼ်ၼႆႉ ၶႃႈဢမ်ႇပေႃးတွင်းလီၶႃႈၼႃႇ။ ဢၼ်ၼႆႉ မိူင်းပိူၼ်ႈၵေႃႈ ပဵၼ်မိူင်းသထေးၶႃႈၼေႃႈ။ ၵူၼ်းမိူင်းပိူၼ်ႈၼႆႉ လႆႈႁပ်ႉသုၼ်ႇလႆႈသုၼ်ႇလီ တင်းၼမ် ႁဵတ်းၸိူင်ႉၼႆၼႃႇ။ ဢေႃႈ ယဝ်ႉၵေႃႈ ထႅင်ႈမိူင်းၼိုင်ႈ ဢၼ်ၵႆႉလႆႈငိၼ်းၵေႃႈ တေပဵၼ်မိူင်းပရူႇၼၢႆးၶႃႈၼေႃႈ။ မိူင်းပရူႇၼၢႆးၼႆႉၵေႃႈ ပဵၼ်မိူင်းၼႂ်းဢႃႇသီႇယၼ်ႇၶႃႈၼေႃႈ။ မိူင်းၼႆႉၵေႃႈ ပဵၼ်မိူင်းတီႈဢၼ်ဢွၵ်ႇၼမ်ႉမၼ်း ႁဵတ်းၸိူင်ႉၼႆ လႆႈႁူႉဝႃႈ ၵူၼ်းမိူင်းၼႆႉ မီးလွင်ႈငၢႆႈလူမ် ၼႂ်းၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် လၢႆၸိူဝ်ႉလၢႆမဵဝ်း ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ၶႃႈ မႂ်ႇသုင်ၶႃႈ ယုမ်ႇယူႇၶႃႈ ပေႃးႁဝ်းဢမ်ႇမီးၵၢၼ်ႁဵတ်းတႄႉ လၢႆလၢႆငိုၼ်းတႄႉ တေဢမ်ႇၶဝ်ႈမႃးႁင်းၵူၺ်းယူဝ်ႉၼေႃႈဝႃႈ။ ဢေႃႈၶႃႈ ဢၼ်ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းယုမ်ႇၼႆႉၶႃႈၼႃႇ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈ တေၵႆႉႁၼ် ပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းၶႃႈၼေႃႈ ၵေႃႈတေၵႆႉဝႃႈ လွင်ႈတၢင်းယုမ်ႇၸိူင်ႉၼႆ ပေႃးဢမ်ႇႁဵတ်းၵၢၼ်ၼႆ ငိုၼ်းၵေႃႈဢမ်ႇၶဝ်ႈမႃး သင်သေႁဵတ်းၼႆၼေႃႈ။ ပေႃးထၢမ်ဝႃႈၸႂ်ႈႁႃႉၼႆ မၼ်းၵေႃႈၸႂ်ႈၶႃႈဢေႃႈ။ ၵူၺ်းၵႃႈဝႃႈ မၢင်ၸိူဝ်း ဢၼ်တီႈပိူၼ်ႈယုမ်ႇယမ်ၼႆသမ်ႉၼႆ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းၶႃႈ။ ၵူၼ်းၼႆႉ ႁဵတ်းၵၢၼ်မိူၼ်ၵၼ် ၵူၺ်းၵႃႈဝႃႈ မၢင်ၵေႃႉၼႆႉ ၶိုၼ်ႈယႂ်ႇမႂ်ႇသုင်ၼေႃႈ။ ၵူၺ်းၵႃႈ မၢင်ၵေႃႉသမ်ႉ ဢမ်ႇၶိုၼ်ႈယႂ်ႇၼေႃႈ။ ၸၢတ်ႈပၢၼ်ၼႆႉ မိူၼ်ၵဝ်ႇ ၵူၺ်းဢမ်ႇၵႃးၼႆ ထွႆလင်ထႅင်ႈ ႁဵတ်းၸိူင်ႉၼႆ။ ၵူၺ်းၼႃႇ ၵၢၼ်တႄႉၵေႃႈ ႁဵတ်းမိူၼ်ၵၼ် ႁိူဝ်ႉၵေႃႈ ႁိူဝ်ႉမိူၼ်ၵၼ် ႁဵတ်းၼႆ။ ၸွင်ႇယၢမ်ႈႁၼ်ၶႃႈ။ မၢင်ၸိူဝ်းၼႆႉ ပိူၼ်ႈၵေႃႈဝႃႈ ပႃႇရမီႇ ၵုသူဝ်ႇၵၢမ်ႇ ၵူၼ်းၵေႃႉၵေႃႉမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉ ၵုသူဝ်ႇၵၢမ်ႇလီၶႃႈၼေႃႈ မီးပႃႇရမီႇ ႁဵတ်းၼႆ ႁဵတ်းဢီႈသင်ၵေႃႈတေႃႇ ၵေႃႇသင်ၵေႃႈမၢၼ် ၸိူင်ႉၼႆၼေႃႈ။ မၢင်ၵေႃႉသမ်ႉ တေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၵၢမ်ႇဢမ်ႇလီႁိုဝ်ၼႆ ပေႃးတူၺ်းတႄႉၵေႃႈ ၶတ်းၸႂ်ယူႇ ႁဵတ်းယူႇ ႁဵတ်းဝႃႈႁဵတ်း ႁိူဝ်ႉဝႃႈႁိူဝ်ႉ ဢမ်ႇလႆႈလိုမ်းလႆႈယင်ႉ ၵူၺ်းၵႃႈဝႃႈ ၸၢတ်ႈပၢၼ်ၼႆႉ ဢမ်ႇၶိုၼ်ႈယႂ်ႇ ဢမ်ႇမႂ်ႇသုင် တုၵ်ႉၶယူႇတႃႇသေႇ ႁဵတ်းၼႆ ၸွင်ႇယၢမ်ႈႁၼ်ၶႃႈ ၸိူင်ႉၼႆၼႆႉၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ဢမ်ႇမုင်ႈမွင်းယဝ်ႉၶႃႈယူဝ်ႉ တေႃႇယင်း ငႅၼ်းသေ ၵူၼ်းမိူင်း ပေႃးပဵၼ်ထၢၼ်ႇၼႆႉ ဢေႃႈ ဢမ်ႇဝႃႈလႆႈၶႃႈ ထႅင်ႈဢမ်ႇႁိုင်ဢမ်ႇၼၢၼ်းၼႆႉ ၸၢင်ႈပဵၼ်မႃးၵေႃႈ ၸၢင်ႈပဵၼ်လႆႈ။ ပေႃးဝႃႈႁဝ်းၶႃႈမႃးတူၺ်း ထၢႆႇဝၢၼ်ႇၶႃႈၼေႃႈ ပဵၼ်မိူင်းထၢႆႇဝၢၼ်ႇၼႆႉ မိူင်းပိူၼ်ႈၼၼ်ႉ ပိူၼ်ႈၵေႃႈမီးလွင်ႈပူၵ်းပွင်ဝၢၼ်ႈမိူင်းၶိုၼ်ႈယႂ်ႇ ၵႃႈႁႅင်းၵေႃႈလီၶႃႈၼႃႇ။ ၵူၼ်းတီႈဢၼ်ပိူၼ်ႈၵေႃႈႁဵတ်းၵၢၼ်ထၢႆႇဝၢၼ်ႇၵေႃႈမီးၶႃႈၼေႃႈ။ တၢင်းၾၢႆႇလူင်ပွင်ၸိုင်ႈ ပိူၼ်ႈၵေႃႈတူၺ်းလွမ် ၵူၼ်းမိူင်းဝၢၼ်ႈမိူင်းၵေႃႈ မူတ်းသႂ်ၼႃႇ ထၢႆႇဝၢၼ်ႇၼႆႉၶႃႈၼႃႇ။ ၶဝ်လႆႈႁဵတ်းပၼ်လူတ်ႉၾႆးဢႃႇ ဢၼ်ၶႃႈတေယွၼ်းၶႆႈၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၼႆႉ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉၼေႃႈ တီႈၶႃႈလႆႈၵႂႃႇထိုင်တီႈထၢႆႇဝၢၼ်ႇၼႆႉၼႃႇ လုၵ်ႉတီႈၵႂၢင်းႁိူဝ်းမိၼ်ႁေၵေႃႈ ၶီႇ ၵမ်းၶႃႈၼႃႇ ယွၼ်းဝူၼ်ႉတူၺ်းၵမ်း လုၵ်ႉတီႈၵႂၢင်းႁိူဝ်းမိၼ်ၼေႃႈ ပေႃးယဝ်ႉၵေႃႈ ၵႂႃႇၶီႇလူတ်ႉၾႆးၼႃႇ ၶီႇလူတ်ႉၾႆးၵႂႃႇတီႈလိုဝ်ႈ ႁဵတ်းၸိူင်ႉၼႆ လူတ်ႉၾႆးၼႆႉ ၶဝ်ႁဵတ်းၶႅမ်ႉၶႅမ်ႉၶႃႈၼႃႇ သွင်ၾင်ႇၶၢင်ႈတၢင်းၼႆႉ မၼ်းတေႁၼ်ဝိဝ်းဢႃႇ ႁၼ်တၢင်းႁၢင်ႈလီၶွင်ဝၢၼ်ႈမိူင်း ႁဵတ်းၸိူင်ႉၼႆၼႃႇ ႁၢင်ႈလီဝႆႉၼင်ႇၵဝ်ႇ တီႈၶဝ်ႁဵတ်းၼၼ်ႉ ၶဝ်ၵေႃႈၶပ်ႉၶိုင်ပၼ်လွင်ႈငၢႆႈလူမ်ၶႃႈၼေႃႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းတေၵႂႃႇၵႂႃႇမႃးမႃးငၢႆႈ ယဝ်ႉၵေႃႈလူတ်းယွမ်းလႆႈ ၵႃႈၸႂ်ႉၸၢႆႇ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈၵႂႃႇတႂ်ႈမိူဝ်းၼိူဝ် လူၺ်ႈလူတ်ႉၾႆးၼႆ မၼ်းၵေႃႈတေသၢၵ်ႈသႃႇလိူဝ်သေႁဝ်း ႁွင်ႉၵႃး ၶီႇလႅင်းၵႃး မိူၼ်ၸိူင်ႉဝႃႈ ၵႃးဢၼ်တီႈႁွင်ႉၵႃးမႃးႁပ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ လိူဝ်သေၼၼ်ႉ ၶဝ်ၵေႃႈႁဵတ်းပၼ်လွင်ႈငၢႆႈလူမ် ဝႃႈမူတ်းသႂ် ယဝ်ႉၵေႃႈႁၢင်ႈလီပႃး ႁဵတ်းၼႆၼေႃႈ။ ၵူၼ်းတီႈဢၼ်ပိူၼ်ႈၵႂႃႇၵႂႃႇမႃးမႃး ၼႆ ပိူၼ်ႈၵႂႃႇတၢင်းလူတ်ႉၾႆးလႄႈ ၸိူင်ႉၼႆၵေႃႈ မီးၼမ်ၼႃႇၶႃႈ ပေႃးၵိုတ်းလူင်းဝႆႉၸိူင်ႉၼႆၼႆႉ ယဝ်ႉၵေႃႈမီးႁွင်ႈၼမ်ႉႁွင်ႈႁၢင်ႈ ႁဵတ်းၸိူင်ႉၼႆ ၶပ်ႉၶိုင်ပၼ်ၶႃႈၼေႃႈ ပၼ်လွင်ႈငၢႆႈလူမ် ႁဵတ်းၼႆၼႃႇ။ တီႈမိူင်းထၢႆႇဝၢၼ်ႇၼႆႉ ပၢၼ်မိူဝ်ႈလဵဝ်ၵေႃႈ တေလႆႈဝႃႈၶိုၼ်ႈယႂ်ႇၶႃႈၼေႃႈ။ တီႈႁူင်းလိုဝ်ႈသဝ်း မၢင်တီႈမၢင်တီႈၼႆႉ ၶဝ်ၵေႃႈဢမ်ႇမီးၵူၼ်းႁပ်ႉတွၼ်ႈၼႃႇၶႃႈၼေႃႈ။ ဢမ်ႇမီးၵူၼ်းႁပ်ႉတွၼ်ႈၼႆႉ မၢႆထိုင်ဝႃႈ ၶဝ်တေမီးဝႆႉၶိူင်ႈၶႃႈၼႃႇ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ။ ပေႃးဝႃႈႁဝ်းၵႂႃႇထိုင်ယဝ်ႉၼႆၵေႃႈ ႁဝ်းၵေႃႈၵႂႃႇတဵၵ်း တဵၵ်း တဵၵ်း တဵၵ်းၼႆႉ မၼ်းတေမီးမၢႆမၼ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈလႆႈမၢႆမၼ်းယဝ်ႉ မၼ်းၵေႃႈတေပဵၼ်ၵၢၵ်ႇသေႃးၼႆႉ မၼ်းပဵၼ်ထႅၵ်ႉၼူဝ်ႇလူဝ်ႇၵျီႇၼေႃႈ။ ဢၼ်ၼႆႉၵေႃႈ ဢၼ်ၶႆႈၼႄပၼ်ပီႈၼွင်ႉႁဝ်းၶႃႈၼႆႉတႄႉၵေႃႈ မိူဝ်ႈဝႃႈပီႈၼွင်ႉႁဝ်းၶႃႈတေၵႂႃႇၼွၵ်ႈမိူင်းၼႆၵေႃႈ ႁႂ်ႈလႆႈႁပ်ႉႁူႉပႃးၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ဢလူဝ်း တေၵႂႃႇႁွင်ႉၵႂႃႇသႅၼ်ႇ တေႁိုဝ်ၶဝ်ႈႁွင်ႈလႆႈၼႆ မိူဝ်ႈတႄႇမၼ်း ႁဝ်းၵေႃႈၵႂၢင်ႈမိူၼ်ၵၼ်ၼႆၶႃႈၼေႃႈ။ ထႅၵ်ႉၼူဝ်ႇလူဝ်ႇၵျီႇၼႆႉ ၶိုၼ်ႈယႂ်ႇၼႃႇၶႃႈ။ မိူၼ်ၸိူင်ႉၼင်ႇတီႈၵႂၢင်းႁိူဝ်းမိၼ်ၼႆၵေႃႈ ပေႃးဝႃႈတေၵႂႃႇၶိုၼ်ႈႁိူဝ်းမိၼ်ယဝ်ႉၼႆ ဢၼ်ပိူၼ်ႈႁွင်ႉဝႃႈၵႂႃႇၶျႅၵ်ႉဢိၼ်းၼၼ်ႉၶႃႈၼႃႇ မၼ်းတၢပ်ႈလူဝ်ႇပႂ်ႉၵႂႃႇတီႈၶဝ်ႇတိူဝ်ႇ တီႈၵူၼ်းပႂ်ႉႁပ်ႉတွၼ်ႈယဝ်ႉၼႆၶႃႈၼေႃႈ။ မၼ်းတေမီးၶိူင်ႈၶႃႈၼႃႇ ႁဝ်းၵေႃႈၵႂႃႇတဵၵ်းၶိူင်ႈၼၼ်ႉလႄႈၵေႃႈ ဢဝ်ၵပဝ်ႇၸွမ်ၵႂႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ဢၼ်ၶႂ်ႈလၢတ်ႈၼႆႉတႄႉၵေႃႈ ၶဝ်ၵေႃႈပူၵ်းပွင်ဝၢၼ်ႈမိူင်းၶဝ် ၶိုၼ်ႈယႂ်ႇဝႆႉၼင်ႇၵဝ်ႇၶႃႈၼေႃႈ တီႈထၢႆႇဝၢၼ်ႇၼႆႉၼႆၼႃႇ။ ပီႈၼွင်ႉႁဝ်းၶႃႈၵေႃႈ ဢွၼ်ၵၼ်ၶွႆၼေႃႈ။ ပီၼႃႈၼႆႉ ၶဝ်ၵေႃႈႁမ်ႉတေမီးၽႅၼ် တေၸႅၵ်ႇငိုၼ်းၵူၼ်းမိူင်းထႅင်ႈၼႆၶႃႈဝႃႈ 10,000 ၵေႃႈဢမ်ႇဢေႇလူးၼေႃႈ တႃႇတေႁႃငိုၼ်းလႆႈၵေႃႈဢမ်ႇငၢႆႈၶႃႈၼေႃႈ။ မၼ်းၵေႃႈၸၢင်ႈၸႂ်ႉၸၢႆႇလႆႈတင်းၼမ်ယဝ်ႉ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ရတ်ႉသျႃးဢဝ်ၼမ်ႉလၢႆးတိုၵ်းဢင်းၵိတ်ႉၼၼ်ႉ မၼ်းဢမ်ႇၸႂ်ႈတႃႇတေယႃႉလႆႈယိူင်းဢၢၼ်းယူးရူပ်ႉၶဝ်ၼႄႉၼွၼ်းယဝ်ႉဢႃႈ။ ဢေႃႈၶႃႈ တေပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼေႃႈ။ မိူဝ်ႈလဵဝ်ၼႆႉ တီႈယူႇၶရဵၼ်းတႄႉၵေႃႈ လႅပ်ႈသုၵ်ႉသၵ်ႉဝႆႉၶႃႈၼေႃႈ ၽၢႆႇၼွၵ်ႈၽၢႆႇၼႂ်းဝႃႈၼႆၼႃႇ။ မႂ်ႇသုင်ၶႃႈ ၼွင်ႉယိင်းသၢႆမွၵ်ႇႁွမ်ႁဝ်းၶႃႈဝႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈဝႃႈ။ တုင်းတၵ်ႉၵၼ်မႃးလႆႈၶႃႈ။ ပဵၼ်တွၼ်ႈ ပဵၼ်တွၼ်ႈ ဢေႃႈ ပဵၼ်တွၼ်ႈ ပဵၼ်တွၼ်ႈၼႆၼေႃႈ။ ၸႂ်ႈယဝ်ႉၶႃႈၼေႃႈ ႁဝ်းၶႃႈထွမ်ႇၵႂႃႇပဵၼ်တွၼ်ႈ ပဵၼ်တွၼ်ႈၼႆ မၼ်းတေလႆႈတိူဝ်းပွင်ႇၸႂ်လီဢိတ်းယူႇ ႁဵတ်းၸိူင်ႉၼႆၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇပေႃးၸႅင်ႈလႅင်းလီၼႆၵေႃႈ ထၢမ်မႃးလႆႈၶႃႈ။ မႃးထႅင်ႈၶႃႈ ပဵၼ်တီႈသၢႆလွႆၾႆး ၼမ်ႉမႆႈၽူတ်ႉဢွၵ်ႇမိူဝ်ႈဢွၼ်တၢင်းယူႇၼေႃႈဝႃႈ။ ဢေႃႈ ဢၼ်ၼႆႉတႄႉ ဢမ်ႇႁူႉမိူၼ်ၵၼ်ယဝ်ႉၼႆၼေႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈ ႁူၺ်ႈတႃငူးလူင် ၼၵႃးပေႃႇ ၼႆၼေႃႈ ပိူင်ပဵၼ်လၢၵ်ႇလၢႆးၼိူဝ်လွႆၸိူင်ႉၼႆၶႃႈၼႃႇ။ ဢၼ်ၼႆႉၼႆႉ မၼ်းလႅပ်ႈတေပဵၼ်ၼိူဝ်လွႆၸိူင်ႉၼႆဝႆႉလူးလူးၶႃႈၼေႃႈ။ ယူႇတီႈၼိူဝ်ႁေၵေႃႈ မုင်ႈတူၺ်းႁၼ်ပႃးသၽႃႇဝ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉႁဝ်းမၢင်ၵေႃႉၵေႃႈ ပိူၼ်ႈဝႃႈယၢမ်ႈၵႂႃႇၽႅဝ်မႃးယဝ်ႉၼႆၶႃႈၼေႃႈ။ ၶႃႈတႄႉဢမ်ႇယၢမ်ႈၽႅဝ်ၶႃႈၼႃႇ တီႈၼႆႈၼႆႉ။ ဢေႃႈ ဢၼ်တီႈဢဝ်မႃးသိုပ်ႇပိုၼ်ၽႄႈတႄႉၵေႃႈ ပိူဝ်ႈတႃႇႁႂ်ႈႁဝ်းၶႃႈၸၢင်ႈႁူႉၼၼ်ႉၼႃႇၼေႃႈ ဝႃႈမိူင်းပိူၼ်ႈၼႆႉ ပေႃးဝႃႈပေႃးပဵၼ်မႃးလွင်ႈလၢၵ်ႇလၢႆးၼႆႉ ပိူၼ်ႈႁဵတ်းႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈၶတ်းၸႂ်ပူၵ်းပွင်ႁႂ်ႈမၼ်းပဵၼ်ပိုၼ်ႉတီႈဢႅဝ်ႇလႄႇ ပေႃးဝႃႈၵူၼ်းမႃးဢႅဝ်ႇလႄႇၵေႃႈ သၢင်ႈလၢႆးလႆႈပၼ်ၵူၼ်းၼႂ်းပိုၼ်ႉတီႈ ႁဵတ်းၸိူင်ႉၼႆဢေႃႈ။ မႃးထႅင်ႈၶႃႈ မၼ်းၼၢင်းႁၢင်ႈလီတႄႉၶႃႈဝႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈ ၼၢင်းယိင်းဢၼ်ႁၢင်ႈလီသုတ်းၼႂ်းလုမ်ႈၾႃႉ ပီ 2026 ၶႃႈဝႃႈ။ ႁၢင်ႈလီတႄႉၼင်ႇၵဝ်ႇၶႃႈၼေႃႈ။ တုင်းတၵ်ႉၵၼ်မႃးလႆႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈဝႃႈ ပေႃးပဵၼ်ၶႃႈႁဝ်းတႄႉ ၵူဝ်ပႄႇၸႂ်ယဝ်ႉၶႃႈ။ ပေႃးပိူၼ်ႈၵိၼ်ပႃယဵၼ်ၼႆ ဝၢၼ်ႇဢၼ်ပိူၼ်ႈသႂ်ႇပႃယဵၼ်ၵိၼ်ၼၼ်ႉ ၶႃႈႁဝ်းတိုၼ်းဢမ်ႇဢဝ်မႃးသႂ်ႇၵိၼ်တႃႇၶႃႈႁဝ်းတႄႉ။ ဢူဝ်ႈ ဝႃႈၼၼ်ၶႃႈ။ ႁဵတ်းသင်လႄႈ ပေႉၵူဝ်ပေႃးၼၼ်ၶႃႈၼေႃႈ။ ဢၼ်ၼႂ်းၸႂ်လိုၵ်ႉလိုၵ်ႉ ၶႃႈႁဝ်းၵေႃႈ လွမ်ဝူၼ်ႉၸိူင်ႉပီႈႁဝ်းၼၼ်ႉၼႃႇဝႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈႁဝ်းမီးဝႆႉယူႇတီႈၼႂ်းလူတ်ႉၾႆး ပႃယဵၼ်လႅၼ်ႈမႃးႁႃၼႆတႄႉ ယူႇၶႄႇတေလႅၼ်ႈပၢႆႈၼႆၼေႃႈ။ ဢႃးလူဝ်း လီၵူဝ်ၼႃႇ မၢင်ၵေႃႉၵေႃႈဝႃႈ တေၵူဝ်ဢီႈသင်ၼႃႇၼႆၼေႃႈ။ ဢၼ်ၶႃႈႁူႉသိုၵ်းၵူဝ်ၼႆႉ မၼ်းမိူၼ်ငူးၼေႃႈ။ မၼ်းငၢႆႈငၢႆႈမိူၼ်ငူးဝႆႉၼႃႇ ပႃယဵၼ်ၼႆႉ။ မႃးထႅင်ႈၶႃႈ ၽူႈလႂ်ၽႂ်ပဵၼ်ၽူဝ်မၼ်းၼၢင်းၼႆၵေႃႈ ၽူႈၸၢႆးၵေႃႉၼၼ်ႉ ၵၢမ်ႇလီၼႃႇယဝ်ႉဢႃႈ။ ၼၼ်ႉယဝ်ႉၶႃႈၼေႃႈ။ ၼၢင်းယိင်းဢၼ်ႁၢင်ႈလီသုတ်းၼႂ်းလုမ်ႈၾႃႉ လႆႈႁၼ်ၼႂ်းတူင်ႇဝူင်းပီႈၼွင်ႉထႆးၶဝ် ပိူၼ်ႈဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈဝႃႈ မၼ်းၼၢင်းၼႆႉ လိူဝ်သေႁၢင်ႈလီၵူၺ်းဢမ်ႇၵႃးၼႆ လွင်ႈဝႆႉဝၢင်းတူဝ်မၼ်းၼၢင်းၵေႃႈ လီပႃးၸွမ်းၼႆၶႃႈဝႃႈ။ ပိူၼ်ႈဢွၼ်ၵၼ်ဝႃႈႁဵတ်းၸိူင်ႉၼႆၼေႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းႁဝ်းၶႃႈၼႆႉၼေႃႈ မၢင်ၵေႃႉၼႆႉ ၼႃႈတႃႁၢင်ႈလီၼႃႇ ၵူၺ်းၵႃႈဝႃႈ ၼမ်ႉၸႂ်ဢမ်ႇလီၵေႃႈမီး၊ ၼႃႈတႃႁၢင်ႈလီ ၵူၺ်းၵႃႈဝႃႈ ၾိင်ႈယၢမ်ႈဢမ်ႇလီၵေႃႈမီးၼေႃႈ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၼႃႇ မၢင်ၵေႃႉၼႆႉ ႁၢင်ႈလီၼႃႇ ၵူၺ်းၵႃႈဝႃႈ ပၢၵ်ႇႁႅင်းၼႃႇၼေႃႈ ပၢၵ်ႇၸႃႉၼႃႇ မေႃလႃႇ မေႃပွင်ႉ မေႃဢဵၵ်ႉ မေႃဢၵ်ႉ လၢတ်ႈၵႂၢမ်းလိူင်ႈလိူင်ႈၸိူင်းၸိူင်းလႄႈ ႁဵတ်းၸိူင်ႉၼႆၵေႃႈမီး ၸွင်ႇမႅၼ်ႈၶႃႈႁိုဝ်။ ယဝ်ႉၵေႃႈ မၢင်ၵေႃႉႁၢင်ႈလီ ၾိင်ႈယၢမ်ႈဢမ်ႇလီ မိူၼ်ၸိူင်ႉဝႃႈ လႅၼ်ပိူၼ်ႈဝႃႈ လွၵ်ႇပိူၼ်ႈဝႃႈ ၸူဝ်းပိူၼ်ႈ တေႃႇပိူၼ်ႈလွင်းဝႃႈ ၸင်ႇဝႃႈၼႆၵေႃႈမီးၼၼ်ႉၼႃႇၼေႃႈ။ မၢင်ၸိူဝ်းၼႆႉ ႁၢင်ႈၵေႃႈႁၢင်ႈလီ ၸႂ်ၵေႃႈၸႂ်လီ ႁဵတ်းၸိူင်ႉၼႆ ၾိင်ႈယၢမ်ႈၵေႃႈလီ ႁဵတ်းၼႆၼေႃႈ။ မၢင်ၵေႃႉသမ်ႉဝႃႈ ၵူၼ်းႁၢင်ႈလီၵူၺ်းႁႃႉ ဢၼ်မေႃလႅၼ်ၼႆ။ မၢင်ၵေႃႉၼႆႉ ၼႃႈတႃဢမ်ႇလီ ၸႂ်ၵေႃႈဢမ်ႇလီထႅင်ႈ ၾိင်ႈယၢမ်ႈၵေႃႈဢမ်ႇလီ ႁဵတ်းၵေႃႈမၼ်းမီး ႁဵတ်းၼႆၼေႃႈ။ ၼၼ်ႉၼႃႇ ၵူၼ်းႁဝ်းၶႃႈၼႆႉ မၼ်းမီးၸိူင်ႉၼၼ်ၼေႃႈ။ မႃးထႅင်ႈၶႃႈ ပဵၼ်ဢၼ်လႆႈတၢင်းႁူႉတီႈလီတႄႉၶႃႈဢေႃႈ ပဵၼ်ဢၼ်ယိၼ်းၸူမ်းဢႃႈ။ ဢေႃႈၶႃႈ ယိၼ်းလီၶႃႈ တုင်းတၵ်ႉၵၼ်မႃးလႆႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပေႃးႁဝ်းၺႃးတႄႉ ႁဝ်းတေၸွႆႈၺွပ်းဝႃႈ။ ဢူဝ်းႁူဝ်း လီတႄႉၶႃႈ ၼႆၵေႃႈ တေၸွႆႈၺွပ်းပႃယဵၼ်ၼႆၼႃႇ။ တုင်းတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ ၵူဝ်ၵူင်ၵၢဝ်ဝႃႈ၊ မၢင်ၵေႃႉၵူဝ်ပိင်ဝႃႈ၊ မၢင်ၵေႃႉၼႆႉ ၵူဝ်မူင်းဝႃႈ ၸိူင်ႉၼႆ။ ၼႂ်းၸၢတ်ႈပၢၼ်ပီႈၼွင်ႉႁဝ်းၶႃႈၼႆႉ ၵူဝ်ဢီႈသင်ၼႆၼေႃႈ၊ ၵူဝ်သင်ၶႃႈၼႆၼေႃႈ။ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၼေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈ၊ တႆးႁဝ်းၼမ်လိူဝ်သေပိူၼ်ႈယဝ်ႉၼႆၼေႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးလွင်ႈပွႆးၼႆၶႃႈၼေႃႈ။ မႃးထႅင်ႈၶႃႈ၊ ပွတ်းႁွင်ႇႁဝ်းၼႆႉ ယွၼ်ႉၸုမ်းၶူဝ်းၶဵဝ် သွၼ်ဝႃႈပဵၼ်ဢူၺ်းလီၵၼ်ၼႆသေ ႁွင်ႉမႃးၸွႆႈလိုပ်ႈတႆးၼင်ႇၵၼ်သေ ၸုမ်းဢူၺ်းလီပွတ်းႁွင်ႇ ၸင်ႇမီးလွင်ႈထၢင်ႇႁၢင်ႈပေႉၵိၼ် ၵူၼ်းမိူင်းတႆးပွတ်းႁွင်ႇၶႃႈဢေႃႈ။ ဢိၵ်ႇပႃးသိုၵ်း AA ၵေႃႈမႃးၵဵပ်းၵိၼ်ႁိမ်းပၢၵ်ႇႁႃႈလၵ်း မူႇၸေႊၸိူဝ်းၼႆႉၶႃႈ။ ဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းယႂ်ႇၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ၵူၼ်းမိူင်းၼႆႉ တုၵ်ႉၶတႄႉၼေႃႈ လႆႈပၼ်ၶွၼ်ႇၼႆႉ ဢူဝ်ႈ လႆႈပၼ်ၶွၼ်ႇပဵၼ်လၢႆတီႈလၢႆတၢင်းႁႂ်ႈၼႆႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၶွၼ်ႇၼႆႉ ဢၼ်ၶႃႈႁဝ်းတေယွၼ်းၶႆႈၼႄၶႃႈၼေႃႈ မိူၼ်ၸိူင်ႉၶွၼ်ႇတီႈၼွၵ်ႈမိူင်းၼႆႉၶႃႈၼႃႇ ၵူၼ်းမိူင်းပိူၼ်ႈၵေႃႈလႆႈသႂ်ႇၶွၼ်ႇၼေႃႈ ၶွၼ်ႇဢၼ်ၼၼ်ႉဢၼ်ၼႆႉ မၼ်းၵေႃႈမီးၶွၼ်ႇ ၵူၺ်းၵႃႈဝႃႈ ပေႃးဝႃႈဢႃႇယုယႂ်ႇမႃးယဝ်ႉႁႃႉ ဢမ်ႇၼၼ်ၵေႃႈ မၼ်းတေမီးလွင်ႈတီႈဢၼ်လူင်ပွင်ၸိုင်ႈၶိုၼ်းတူၺ်း တီႈၵူၼ်းမိူင်းၶိုၼ်း ႁဵတ်းၸိူင်ႉၼႆ မၼ်းတေမီးၸိူင်ႉၼႆၶႃႈၼႃႇ။ တီႈမိူင်းႁဝ်းၶႃႈလူး ၶႃႈၵေႃႈဢမ်ႇပေႃးႁူႉၼေႃႈ မၢင်မဵဝ်းမၢင်မဵဝ်းၼႆႉ မိူၼ်ၸိူင်ႉၼင်ႇပီႈၼွင်ႉႁဝ်းၶဝ်လႆႈပၼ်ၶွၼ်ႇၵႂႃႇ တီႈၼၼ်ႈတီႈၼၼ်ႈတီႈၼႆႈၼႆ ဢၼ်တီႈပီႈၼွင်ႉႁဝ်းၶဝ်လႆႈၶိုၼ်းၶႃႈလူး မီးဢီႈသင်ၽွင်ႈၼႆ လွင်ႈၼႆႉ ၽႂ်လႆႈႁူႉ ၶႂ်ႈဢုပ်ႇၶႂ်ႈၼႄၼႆ ၶႂ်ႈၼႄလႆႈၶႃႈၼႃႇ။ ဢေႃႈ မႃးထႅင်ႈၶႃႈ ၶႃႈတႄႉ ဢမ်ႇဢဵတ်းလူတၢင်းလႂ်ဝႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈမေးၶႅၼ်ႁႅင်း ၺႃးၽေႃႈဢဝ်ဝိုတ်ႉတူၵ်းၼမ်ႉၼႆဝႃႈ။ ဢေႃႈ ၵၼ်ႇတေႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈႁဵတ်းပွႆးၼမ်ၼႆႉ ဢမ်ႇလၢတ်ႈၵေႃႈႁူႉၵၼ်ယူႇ တႆးၼႆႉလႆႈထီႉၼိုင်ႈဝႃႈ။ ဢူဝ်ႈၼေႃႈ ႁဵတ်းသင်လႄႈ တႆးႁဝ်းၼႆႉ ပေႉသူင်ႁဵတ်းပွႆးၼေႃႈ ၽူႈလႂ်ၽႂ်ႁူႉၽွင်ႈၶႃႈ ၽိူမ်ႉထႅမ်မႃးလႆႈၼႆၶႃႈၼေႃႈ။ ဢၼ်ၶႃႈႁူႉတႄႉ မိူဝ်ႈၵူႈပွၵ်ႈၼႆႉ တႆးႁဝ်းၼႆႉၵေႃႈ ပဵၼ်ၵူၼ်းၵၢမ်ႇလီၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပူႇမွၼ်ႇၼၢႆးယႃႈႁဝ်းၶႃႈၼႆႉ ပိူၼ်ႈၵေႃႈၶပ်ႉၶိုင်ပၼ်ၶႃႈၼေႃႈ ႁႃပိုၼ်ႉတီႈ ပၼ်ဢၼ်လီ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ တီႈယူႇတၼ်းသဝ်း ပီႈၼွင်ႉတႆးၼႆႉ တေယူႇတီႈပၢင်ႇတီႈပဵင်းၼေႃႈ ယဝ်ႉၵေႃႈ မီးမႄႈၼမ်ႉလႆလတ်းမႃး ၼႂ်းၵႄႈမူႇဝၢၼ်ႈ ႁဵတ်းၸိူင်ႉၼႆၼႃႇ။ တႃႇတေၽုၵ်ႇၶဝ်ႈၽုၵ်ႇၽၵ်းယိူဝ်ႈ ၼၢင်းၶဵဝ်ဝႃႈသင်ဝႃႈ မၼ်းၵေႃႈငၢႆႈမူတ်းဢႃႈ။ ပေႃးဝႃႈမႃးၵေႃႈ ပဵၼ်ၵူၼ်းၵျေႃႇ ပဵၼ်ၵူၼ်းၵၢမ်ႇလီၼၼ်ႉၼႃႇ။ ၼင်ႇႁိုဝ်တေၵျေႃႇယဝ်ႉၵျေႃႇထႅင်ႈၵေႃႈ ႁဵတ်းပွႆးၼၼ်ႉၼႃႇ။ ႁဵတ်းပွႆးႁေၵေႃႈ ႁဵတ်းၼႆႉၼႆ တီႈတီႈႁေၵေႃႈ လၢႆၸူဝ်ႈလၢႆပၢၼ်ႁဵတ်းၼႆၵေႃႈ မၼ်းၵေႃႈဢဝ်ၸပ်းၾိင်ႈဝႃႈ လူဝ်ႇႁဵတ်းပွႆး။ ပေႃးဝႃႈႁဵတ်းပွႆးၼႆႉ မိူၼ်ဝႃႈ ၵျေႃႇၼႃႇ ယဝ်ႉၵေႃႈထႅမ်ပႃႇရမီႇ မိူၼ်ၸိူင်ႉဝႃႈ ပွႆးႁိူၼ်းၼၼ်ႉၼႆႉၵိုၼ်းၼႃႇ ႁဵတ်းၼႆ ႁႂ်ႈမီးလွင်ႈၶႅင်ႇၵၼ်ဝႃႈ ပွႆးၽႂ်လႆႈၵိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၵႂႃႇၼၼ်ႉၼႃႇၼေႃႈ။ ၸွင်ႇမႅၼ်ႈၶႃႈ။ ဢၼ်ၼႆႉ ပီႈၼွင်ႉႁဝ်းၶဝ်သမ်ႉ ႁၼ်ထိုင်ၸိူင်ႉႁိုဝ်ၼႆၼေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပေႃးဝႃႈႁဝ်းၶႃႈၵုမ်ႇမုင်ႈလွင်ႈၵျေႃႇလွင်ႈမူၼ်ႈယူႇတိၵ်းတိၵ်းၼႆၵေႃႈ ၵၢပ်ႈပၢၼ်ၼႆႉသမ်ႉ မၼ်းသမ်ႉဢမ်ႇၸႂ်ႈလႆႈဝႃႈ မိူၼ်ၵဝ်ႇမိူၼ်လဵဝ်ၶႃႈလူးၼေႃႈ။ မၼ်းၵေႃႈမီးလွင်ႈလႅၵ်ႈလၢႆႈၵႂႃႇၼႆ သင်ထုၵ်ႇၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ ၵႂႃႇတၢင်းလင်ပိူၼ်ႈပႅတ်ႈယူႇ ပေႃးဝႃႈႁဝ်းၶႃႈၵုမ်ႇမုင်ႈပေႃးယူႇတိၵ်းတိၵ်းႁဵတ်းၼႆၼၼ်ႉၼႃႇၼေႃႈ။ လၢႆလၢႆၵေႃႉၼႆႉ ပိူၼ်ႈၵေႃႈမီးၵႂၢမ်းထၢမ်ၸိူင်ႉၼႆမႃးၼႆၼႃႇ မိူဝ်ႈလဵဝ်ၼႆႉ။ မႃးထႅင်ႈၶႃႈ ၽူႈၼမ်းလီ ၽူႈၼမ်းၵတ်ႉၶႅၼ်ႇ ၵူၼ်းမိူင်းၵေႃႈလႆႈသႃႇၼႆၼေႃႈ။ မႅၼ်ႈတႄႉၶႃႈ ပိုၼ်ႉတီႈလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈၽူႈၼမ်းၵတ်ႉၶႅၼ်ႇၼႆ ၵူၼ်းမိူင်းၵေႃႈလႆႈယူႇသႃႇၼေႃႈ။ မႃးထႅင်ႈၶႃႈ မိူင်းႁဝ်းတႄႉ ႁဝ်းၵူၺ်းယွၼ်းသူးဝႃႈ ယႃႇပေၵဵပ်းၵူၼ်းမိူင်းႁႅင်းၵူၺ်းယဝ်ႉၶႃႈၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶႃႈယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ မၼ်းဢမ်ႇၸႂ်ႈဝဵင်းမူႇၸေႊ ပဵၼ်ဝဵင်းၸႄႈလၢၼ်ႉဢေႃႈ။ ဢေႃႈ ၼႆဝႃႈ တိတ်း ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၶႃႈၼႆ တိတ်းၼမ်ႉ ၸႄႈလၢၼ်ႉၼႆႉၵေႃႈ ယူႇဝႆႉၼႂ်းၸႄႈတွၼ်ႈမူႇၸေႊ ဢမ်ႇၸႂ်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈ။ ဢေႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ ႁွင်ႉဝႃႈ မုၼိၽြႃးပဵၼ်ၸဝ်ႈ ဢေႃႈ ဝႃႈၼႆ ဢေႃႈ ဢေႃႈ မုၼိၼႆႉၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းတင်းပီႈၼွင်ႉႁဝ်းၼေႃႈ။ မႃးထႅင်ႈၶႃႈ ၶႅၼ်ၵၼ်ၼႆႉ ၵိၼ်းၸႂ်ၼႃႇ ဢမ်ႇၶႅမ်ႉသႃႇၸႂ်သေဢိတ်းၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလၢတ်ႈၼႆၶႃႈ။ ပေႃးဝႃႈမႃးတူၺ်းၼႆႉ ၵူၼ်းတီႈဢၼ်မီးတူဝ်ထူပ်းဢႃႉ တေႁူႉလီလိူဝ်သေပိူၼ်ႈၼႆၶႃႈၼေႃႈ။ ပေႃးဝႃႈၶႅၼ်ၵၼ်ယူဝ်းယူဝ်းၼႆ မၼ်းၵေႃႈႁၢင်ႈလီ မၼ်းၵေႃႈလီယူႇၼေႃႈ။ ၵူၺ်းၼႃႇ မၢင်ၵေႃႉၼႆႉ ၶႅၼ်ႁႅင်းၼႃႇၼေႃႈ ၶႅၼ်ႁႅင်းဝႃႈႁႅင်းထိုင်တီႈ တိူဝ်ႉၶိုၵ်ႉၵၢၼ်ၶႃႈၼႃႇ။ မိူၼ်ၼင်ႇၽူႈၸၢႆးၵေႃႉၼိုင်ႈၼႆႉ ပေႃးဝႃႈမေးၶႅၼ်ၼႃႇ ဢႃးလႃးၼႆ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်းႁႃႉဝႃႈ ၵႂႃႇလၢတ်ႈတေႃႇၵေႃႉၼၼ်ႉၵေႃႈဢမ်ႇလႆႈ ၵေႃႉၼႆႉၵေႃႈဢမ်ႇလႆႈၼႆၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပိူၼ်ႈမီးလွင်ႈၼႃႈၵၢၼ်တၢင်းငၢၼ်းၼေႃႈ ၵႂႃႇတီႈၼၼ်ႈတီႈၼႆႈ ၸွမ်းၵၼ်တင်းၵူၼ်းႁဵတ်းၵၢၼ်ၼႆၵေႃႈ ပေႃးဝႃႈမေးႁၼ်ၼႆ မၢင်ၵေႃႉၼႆႉ ဢမ်ႇတၼ်းဝူၼ်ႉႁႃၶႃႈၼႃႇ ၽိတ်းပိူၼ်ႈလႃႇပိူၼ်ႈၼွင်ႉၵႂႃႇႁဵတ်းၼႆၼေႃႈ မၼ်းၵေႃႈလီၵူဝ်ၶႃႈ။ မၼ်းလီၵူဝ်ယဝ်ႉၵေႃႈ ထိုင်ၶၼ်ႈတီႈပိူၼ်ႈပေႃးဢမ်ႇၶႂ်ႈႁတ်းႁဵတ်းၵၢၼ်ၸွမ်းႁဵတ်းၼႆၵေႃႈမီးၼၼ်ႉၼႃႇ။ ၵွပ်ႈၼၼ်လႄႈ လွင်ႈၶႅၼ်ၵၼ်ဢၼ်ဝႃႈၼႆႉတႄႉ ၶႅၼ်ဢီႈဢီႈဢွတ်ႇတႄႉ ဢမ်ႇပဵၼ်သင်ၼေႃႈ၊ ပေႃးဝႃႈၶႅၼ်ၼႃႇတႄႉ မၼ်းၵေႃႈဢမ်ႇလီၼေႃႈ ၸင်ႇဝႃႈၼၼ်ၶႃႈ။ ယဝ်ႉၵေႃႈ ၵူၼ်းတီႈဢၼ်ၶႅၼ်ၵေႃႈ ႁိူဝ်ႉၼႃႇၵူၺ်းၼႃႇ ပေႃးဝၢင်းမႃး ၸွင်ႇမႅၼ်ႈၶႃႈ။ ပီႈၼွင်ႉၶဝ် ၸွင်ႇယၢမ်ႈႁၼ်ၼႃႇဝႃႈ ဢေႃႈ ၸွင်ႇယၢမ်ႈပဵၼ်ၼႃႇ မိူၼ်ၼင်ႇ ဢူဝ်ႈ မိူဝ်ႈၵူႈပွၵ်ႈ ႁဝ်းၵေႃႈပဵၼ်ၵူၼ်းယၢမ်ႈၶႅၼ်ၼေႃႈ မၼ်းႁိူဝ်ႉၼႃႇႁေး မိူဝ်ႈလဵဝ်တႄႉ ဢမ်ႇၶႅၼ်ႁဝ်းဢႃႈၼႆၼေႃႈ။ ယဝ်ႉၵေႃႈ ၵူၼ်းႁဝ်းၶႃႈတႄႉ ပေႃးဝႃႈႁဝ်းၶႃႈႁူႉဝႃႈ ႁဝ်းၶႃႈတႄႉ ပဵၼ်ၵူၼ်းတီႈဢၼ်လီဝႃႈသင်ဝႃႈၸိူင်ႉၼႆ မၼ်းၵေႃႈဢမ်ႇတၢပ်ႈလူဝ်ႇလႆႈႁဵတ်းထိုင်မွၵ်ႈၵႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈဝူၼ်ႉဝႃႈ ႁဝ်းၶႃႈၼႆႉ မီးလီဝႆႉယူႇၼႂ်းတူဝ် ႁဵတ်းၸိူင်ႉၼႆၼေႃႈ ၵူၼ်းၵူႈၵေႃႉ ၽႂ်ၽႂ်ၵေႃႈ ၶႂ်ႈလႆႈၵူၼ်းလီၵူၺ်း ႁဵတ်းၼႆၼႃႇ ၸွင်ႇၸႂ်ႈၶႃႈႁိုဝ်။ မႃးထႅင်ႈၶႃႈ ႁွင်ႉဝႃႈ ၶွင်တေႃႇၸဝ်ႈၼႆဢေႃႈ။ ဢေႃႈ ႁွင်ႉမိူၼ်ၵၼ်ၶႃႈၼေႃႈ တီႈၼိုင်ႈလႄႈတီႈၼိုင်ႈ ဢေႃႈၶႃႈ ယိၼ်းၸူမ်းတီႈလၢတ်ႈၼႄမႃးၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သိုၵ်းၼႆႉ ဢမ်ႇလႆႈၵိၼ်ၶဝ်ႈၵေႃႈ ၶူပ်းၵူၼ်းမိူင်းလႆႈ ၵိၼ်ဢိမ်ႇၵေႃႈ ႁဵတ်းတီႈၵူၼ်းမိူင်း ပေႃးတၢၼ်ႇၶဝ် ဢမ်ႇလုၵ်ႉတီႈၵူၼ်းမိူင်းမႃးသေ ပဵၼ်သိုၵ်းယဝ်ႉၶႃႈၼေႃႈဝႃႈ။ ဢေႃႈၶႃႈ ယိၼ်းၸူမ်းတီႈလၢတ်ႈၼႄမႃးၼႆၶႃႈၼေႃႈ။ တူၵ်းငရၢႆးဢမ်ႇႁၢင်ႉၵေႃႉၼႆႉဝႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈၸၢႆး ဢၼ်ၵႂႃႇႁဵတ်းတီႈ ၶုၼ်ႁၢင်ႈၽြႃးပဵၼ်ၸဝ်ႈၼေႃႈ ႁဵတ်းၵႃႈပဵၼ်တႄႉၼေႃႈ။ မႃးထႅင်ႈၶႃႈ ၽူႈဢၢၼ်ႇၶၢဝ်ႇႁဝ်းၵေႃႈ မိူၼ်ၵၼ်ၶႃႈ ၼွၼ်းပၼ်ႁႂ်ႈပဵင်းပေႃးၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈဝႃးၼႆႉ ၶႃႈဢၢၼ်ႇၶၢဝ်ႇၼၼ်ႉၼႆႉ ၶႃႈၵေႃႈတူၵ်းၸႂ်ၼႃႇ။ ယဝ်ႉၶႃႈၵေႃႈ ႁိမ်ၼႅတ်ႈၼွၼ်းၸဵမ်ၸဝ်ႉၼႃႇ မိူဝ်ႈဝႃးၼႆႉ တဵင်ႈၶိုၼ်းၶႃႈၵေႃႈၼွၼ်းယဝ်ႉၼႆၶႃႈၼေႃႈ။ ၶႃႈၸၢႆးမွၵ်ႇႁွမ်ၵေႃႈ ပဵၼ်ၵူၼ်းၵေႃႉၼိုင်ႈ တီႈၼွၼ်းဢေႇၼႃႇၶႃႈၼႃႇ။ မၢင်ပွၵ်ႈၼႆႉ တီ 1 တီ 2 ၸင်ႇၵွႆႈၼွၼ်းၸိူင်ႉၼႆ ယဝ်ႉၵေႃႈ 4 မူင်း 5 မူင်းၵေႃႈ တိုၼ်ႇယဝ်ႉ ႁဵတ်းၼႆၼေႃႈ။ မၼ်းၵေႃႈ ဢမ်ႇၸႂ်ႈလၢႆးမၼ်းၼေႃႈ ႁဵတ်းၼႆ ၵေႃႈၶတ်းၸႂ်ၼွၼ်းၸဝ်ႉၶႃႈ။ သိုပ်ႇၼႆႉၵေႃႈ တေၶတ်းၸႂ်ၼွၼ်းၸဝ်ႉ ၼွၼ်းပၼ်ႁႂ်ႈပဵင်းပေႃး ၸိူင်ႉၼႆၼေႃႈ။ ႁၢင်ႈလီတႄႉၶႃႈဢေႃႈ ဝႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈၼၢင်းလဝ်းၶႃႈၼေႃႈ။ မႃးထႅင်ႈၶႃႈ တွၼ်ႈတႃႇ ၸိူဝ်းၵူၼ်းတေလိူၵ်ႈၵူပ်ႉၵူႈၸၢတ်ႈပၢၼ် ႁႂ်ႈလီလီၼၼ်ႉၶႃႈ ၼႆၼေႃႈ။ ဢေႃႈ ပဵၼ်တွၼ်ႈသွၼ်လီ တွၼ်ႈတႃႇၵူၼ်းၸိူဝ်းတေလိူၵ်ႈၵူႈၸၢတ်ႈပၢၼ် ၼႆၼေႃႈ။ ဢေႃႈၶႃႈ ၸႂ်ႈတႄႉယဝ်ႉၶႃႈၼေႃႈ။ ပဵၼ်လွင်ႈတီႈလီမႆႈၸႂ်တႄႉၼေႃႈ မိူဝ်ႈဝႃးတီႈဢၼ်ႁဝ်းၶႃႈ လႆႈထွမ်ႇၶၢဝ်ႇငၢဝ်းၵႂႃႇ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ် HIV ၽႄႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈတေတႄႇၼႃႈႁိူၼ်းႁႃႉသင်ႁႃႉၼႆ ၵႂႃႇထတ်းပၢႆးယူႇလီဢွၼ်တၢင်းၵေႃႈ တေလီၶႃႈၼေႃႈ။ ဢၼ်လီမႆႈၸႂ်ထႅင်ႈၼႆႉ ဢၼ်မိူဝ်ႈဝႃးၼေႃႈ တီႈႁဝ်းၶႃႈထွမ်ႇၵႂႃႇၼၼ်ႉ ၶဝ်ဝႃႈ ႁူင်း KTV ဝႃႈသင်ဝႃႈ ႁဵတ်းၸိူင်ႉၼႆ။ ယဝ်ႉမိူဝ်ႈလဵဝ်ၼႆႉ တီႈၼႂ်းမိူင်းႁဝ်းၵေႃႈ မၼ်းမီးမႃးယဝ်ႉ ဢမ်ႇၸႂ်ႈၶႃႈ လွင်ႈၸိူင်ႉၼႆၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ တီႈဢၼ်ၼၢင်းယိင်းၶဝ်ၵႂႃႇႁဵတ်းၵၢၼ်ၸိူင်ႉၼၼ် ဝႃႈသင်ဝႃႈ ႁဵတ်းၼႆၼႆႉ ၵေႃႈပဵၼ်လွင်ႈတီႈလီမႆႈၸႂ်တႄႉတႄႉၼေႃႈ ပီႈၼွင်ႉၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈၾၢႆႇပၢႆးယူႇလီၶဝ်ႈဢမ်ႇထိုင် ၶဝ်ႈႁႃယၢပ်ႇ ၾၢႆႇၼိုင်ႈၵေႃႈသမ်ႉဢၢႆ ဝႃႈႁၢင်ႈဝႃႈႁဵတ်းၼႆႁေတႄႉ မၼ်းတေၸၢင်ႈႁဵတ်းႁႂ်ႈၽႄႈလူင်းၵႂႃႇၼႆႉၼေႃႈ။ ဢၼ်လႆႈႁူႉဝႃႈ ယေႃးၵႃႇတၢင်းပဵၼ်ဢေႇတ်ႉၼႆႉ ပေႃးဝႃႈဢမ်ႇလႆႈႁပ်ႉယႃႈယႃၼႆႉၶႃႈၼႃႇ မၼ်းၵေႃႈသမ်ႉလီမႆႈၸႂ်ဝႆႉၼင်ႇၵဝ်ႇ။ ပေႃးဝႃႈမႃး ဢမ်ႇၸႂ်ႈႁႃႉ ပေႃးဝႃႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်ၼႆႉယဝ်ႉၼႆ မၼ်းတေႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈၼႆႉ လူတ်းယွမ်းလူင်း။ ပေႃးဝႃႈႁႅင်းၵမ်ႉထၢၼ်ႈတူဝ်ယွမ်းလူင်းယဝ်ႉ ယေႃးၵႃႇတၢင်းပဵၼ်တၢင်ႇမဵဝ်းၼႆႉ မၼ်းတေၶဝ်ႈမႃးၸူးငၢႆႈ ယဝ်ႉၵေႃႈတေပဵၼ်မဵဝ်း ပဵၼ်မဵဝ်း ပဵၼ်မဵဝ်း ႁဵတ်းၼႆလူင်းၵႂႃႇၼၼ်ႉၼႃႇ။ ယဝ်ႉၵေႃႈ ၶႃႈမႆႈၸႂ်ပႃးထႅင်ႈ တီႈမိူင်းႁဝ်းၼႆႉ တႃႇတေလႆႈႁပ်ႉယႃႈယႃဢေႇတ်ႉၼႆႉ ၸွင်ႇမၼ်းငၢႆႈႁႃႉ။ ဢၼ်ၼႆႉ ၽူႈလႂ်ၽႂ်ႁူႉၼႆ ၸွႆႈလၢတ်ႈ ၸွႆႈသျႄးလႆႈၶႃႈၼႃႇ။ ၸၢင်ႈၵႂႃႇႁပ်ႉလႆႈတီႈလႂ်လႄႈ ၸိူဝ်းၼႆႉၼေႃႈ ၼင်ႇႁိုဝ်တေၸၢင်ႈမၢင်ပွင်လႅင်းႁႂ်ႈၵူၼ်းမိူင်းႁဝ်းၶႃႈ လႆႈႁူႉၼၼ်ႉၼႃႇ။ ပေႃးဝႃႈပဵၼ်မၢင်မိူင်း မိူင်းတီႈဢၼ်ပိူၼ်ႈၶိုၼ်ႈယႂ်ႇယဝ်ႉ သင်ယဝ်ႉၼႆ ၸိူဝ်းၼႆႉ ယဝ်ႉၵေႃႈ ပိူၼ်ႈမီးဝႂ်ႁပ်ႉႁွင်းပၢႆးယူႇလီလႄႈ ၸိူဝ်းၼႆႉတႄႉ ပိူၼ်ႈၵႂႃႇဢဝ်လႆႈယႃဢၼ်ၼႆႉ လူၺ်ႈတီႈဢမ်ႇသဵင်ႈငိုၼ်းၼႆ ႁဵတ်းၼႆၼၼ်ႉၼႃႇ။ ပေႃးဝႃႈၸိူင်ႉၼႆ မၼ်းၵေႃႈငၢႆႈဢိတ်းၼိုင်ႈၼေႃႈ။ ပေႃးဝႃႈယူႇၼႂ်းပိုၼ်ႉတီႈ တီႈယႃဢၼ်ၼႆႉႁႃယၢပ်ႇ ဢမ်ႇၼၼ်ၵေႃႈ လႆႈသိုဝ်ႉၵိၼ်ဢဝ်ၼႆ ၼႆၸိုင်ၼႆ မၼ်းၵေႃႈႁၢမ်ႈမီးလွင်ႈမႆႈၸႂ်ဝႃႈ တႃႇၵူၼ်းတေၶဝ်ႈထိုင်လႆႈယႃၼႆႉ မၼ်းသမ်ႉၸွင်ႇတေငၢႆႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉၼႆၼေႃႈ။ မႃးထႅင်ႈၶႃႈ ၸႂ်ဢမ်ႇလီၸွမ်းပီႈၼွင်ႉၶႄႇ ဢၼ်ၺႃးၽေးၼၼ်ႉတႄႉၶႃႈၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ႁူဝ်ႉလူင်ၵူၼ်ႇပင်းၼႆၶႃႈ။ မႃးထႅင်ႈၶႃႈ ႁၢင်ႈလီၶႃႈ လႆႈၸႂ်တူၺ်းၸိုင်မၼ်းၼၢင်းတႄႉၶႃႈ။ ဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃးၼႆၶႃႈၼေႃႈ။ တုင်းတၵ်ႉၵၼ်မႃးလႆႈၶႃႈ တေၸွႆႈငွပ်ႈ ဢူဝ်းႁူဝ်း မီးၵူၼ်းလၢႆၵေႃႉ တေၸွႆႈငွပ်ႈ တေၸွႆႈငွပ်ႈပႃယဵၼ်ၼႆၶႃႈၼေႃႈ။ သွၼ်ဝႃႈပဵၼ်ၵူၼ်းႁတ်းႁၢၼ်ဝႆႉယူႇၼႆၶႃႈ လႆႈၼႃႇ။ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈၵေႃႉၼိုင်ႈ မိူၼ်ၶႃႈၼေႃႈ မၢင်ၵေႃႉၵေႃႈၵူဝ် မၢင်ၵေႃႉၵေႃႈဢမ်ႇၵူဝ်ႁေၼႆၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် ပဵၼ်တွၼ်ႈပဵၼ်တွၼ်ႈယဝ်ႉၼႆၶႃႈၼေႃႈ။ ဢၼ်တီႈမၼ်းၸူဝ်းမၼ်းၼႄဝႆႉတႄႉၵေႃႈ ၶႃႈလႆႈဢၢၼ်ႇၵႂႃႇယဝ်ႉၶႃႈၼႃႇ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ၼႂ်းတွၼ်ႈၼႆႉ ၼႂ်းတွၼ်ႈဢုပ်ႇဢူဝ်းၼၼ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဝႃႈၸိူင်ႉႁိုဝ်မႃးၽွင်ႈ။ ဢေႃႈ ၼႆႉ မီးတၢင်းႁၼ်ထိုင်တင်းၼမ် တီႈဢၼ်မၼ်းဢမ်ႇၼႄၼႆၶႃႈၼေႃႈ။ မႄႈပီႈႁဝ်းၶႃႈ တႅမ်ႈမႃး သင်ၶဝ်ဢမ်ႇႁဵတ်းၸိူင်ႉၼႆ ၶဝ်တေယူႇထိုင်မိူဝ်ႈလႂ်ဢမ်ႇႁူႉ။ လီယူႇ ၽဵဝ်ႈပႅတ်ႈလႆႈၵေႃႈ ၵူၺ်းၶဝ်ၵဵပ်းၵိၼ်ၶွၼ်ႇလႆႈၵႃႈႁိုဝ်ယဝ်ႉဢမ်ႇႁူႉ။ တႄႇၸဵမ်မိူဝ်ႈၶူဝ်းၶဵဝ်မႃးလိုပ်ႈၶူဝ်းလၢႆးဢွၵ်ႇထုင်ႉမၢဝ်းယဝ်ႉ မီးသိုၵ်းၵူႈၸုမ်း ၼမ်ႉၶမ်းထိုင်မူႇၸေႊၼႆႉ မိူၼ်ႁဝ်းၵူၼ်းမိူင်းၵူၺ်းယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၸုမ်းလႂ်ဢမ်ႇဝႃႈ ထိုင်ၵူၺ်းၵဵပ်းၵိၼ်ၶွၼ်ႇ ၵႃးလူင် ၵႃးၵူၼ်း ၵူၼ်းတၢင်းၶႅၼ်းၼႆႉ ဢမ်ႇၸႂ်ႈ ၵႃးသင်ၵေႃႈ မွင်းႁၼ် မၢၵ်ႇမၼ်းမီးသုၺ်ႇႁူၺ်ႇၵေႃႈ ၵဵပ်းၶွၼ်ႇမူတ်း။ ဢေႃႈ ပွင်ႇဝႃႈ ဢၼ်ၼႆႉၼႆႉ လိူဝ်သေၵႃးလူင်ၵႃးႁၢင်ႈယဝ်ႉ ၵႃးၵူၼ်းမိူင်းၵေႃႈၵဵပ်း တေလႆႈဝႃႈၸိူင်ႉၼႆၼေႃႈ။ ဢူဝ်း ဢမ်ႇငၢႆႈငၢႆႈၶႃႈလူးၼေႃႈ၊ ငိုၼ်းတႃႇတေႁႃလႆႈငိုၼ်းၵေႃႈ ဢမ်ႇငၢႆႈၼႆၶႃႈၼေႃႈ။ ဢၼ်ၼႆႉ သင်ဝႃႈၸုမ်းယိပ်းၵွင်ႈၵၢင်ႇၶႃႈၼေႃႈ ႁူႉပွင်ႇထိုင်ၵူၼ်းမိူင်း ႁူႉပွင်ႇထိုင်လွင်ႈတၢင်းယၢပ်ႇၵူၼ်းမိူင်းၵေႃႈ တေၶႅၼ်းယူႇၶႃႈၼေႃႈ။ လွင်ႈဝႃႈ ဢမ်ႇမီးငိုၼ်း ငိုၼ်းၼႆႉမၼ်းႁႃယၢပ်ႇၼႃႇၶႃႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ မႃးထႅင်ႈၶႃႈ မူႇၸေႊၵႂႃႇၼမ်ႉၶမ်း ၼိုင်ႈၵဵတ်ႉမၢၼ်ႈ သွင်ၵိူၵ်ႉ ဢေႃႈ ၼိုင်ႈၵဵတ်ႉမၢၼ်ႈ သွင်ၵူဝ်းၵၢင်ႉ သၢမ်လွႆ သီႇၶၢင် ႁႃႈတႆး။ ဢူဝ်းႁူဝ်း မီးႁႃႈၵဵတ်ႉ ၶႂ်ႈဝႃႈၸိူင်ႉၼႆၼေႃႈ။ ဢူဝ်း ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ တႃႇၶႂ်ႈႁႂ်ႈသိုၵ်းတႆးႁဝ်းၽွမ်ႉၵၼ်ၵေႃႈ ၵူၼ်းလူင်ၵဝ်ႇ လူဝ်ႇမွပ်ႈဢမ်ႇၼၢတ်ႈပၼ်သဵၼ်ႈႁုၼ်ႈမႂ်ႇ တင်ႈတႄႇတိူဝ်းတွၼ်းလီဝႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႃႈလႆႈထွမ်ႇမႅၼ်ႈၺႃး ဢၼ်ပိူၼ်ႈမႃးလၢတ်ႈၶႃႈၼေႃႈ။ ပိူၼ်ႈဝႃႈ ဢၼ်တႄႉတႄႉမၼ်းယဝ်ႉၼႆႉၼႆ တႆးၼႆႉ ဢမ်ႇငၢႆႈငၢႆႈၼၼ်ႉၼႃႇၼေႃႈ။ ပေႃးဝႃႈမႃးၽွမ်ႉႁူမ်ႈၵၼ်ၼႆၶႃႈၼႃႇ ၼေႃႈ တပ်ႉသိုၵ်းတႆးၼႆႉၵေႃႈ သၢမ်ၸုမ်းၶႃႈၼေႃႈ။ တပ်ႉသိုၵ်းတႆး RCSS၊ တပ်ႉသိုၵ်းတႆး SSPP၊ တပ်ႉသိုၵ်းတႆး NDAA ESS ၶႃႈၼေႃႈ။ ပေႃးဝႃႈမႃးႁူမ်ႈၵၼ်ၼႆလႄႈ ဢူဝ်းႁူဝ်း ပဵၼ်ဢဵၼ်ႁႅင်းယႂ်ႇလူင်ၼႆဝႃႈ ပိူၼ်ႈဝႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ဢဵၼ်ႁႅင်းတႆးၼႆႉ ဢၼ်ပဵၼ်သိုၵ်းၵူၼ်းမိူင်းလႄႈ ၸိူင်ႉၼႆၵေႃႈ မီးတင်းၼမ်။ တေလႆႈဝႃႈ ဢဵၼ်ႁႅင်းတင်းၼမ်မႃးဝႃႈ သင်ဝႃႈၽွမ်ႉၵၼ်တႄႉ ၽွမ်ႉၵၼ်တႄႉ တေလီတႄႉတႄႉၼေႃႈ ၼႆ ပိူၼ်ႈဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ။ ၵမ်းၼႆႉ တေမႃးထႅင်ႈၼႂ်းတွၼ်ႈၶလိပ်ႉဝီႇတီႇဢူဝ်ႇ ဢၼ်ဝႃႈ ထူပ်းႁၼ်လဵၵ်းမႆၼႃးၼႆၶႃႈၼေႃႈ။ ၼႂ်းတွင်ႉၵူၼ်းတင်းၼမ်တင်းလၢႆ တၢင်းႁၼ်ထိုင် ဢၼ်တီႈမၼ်းဢမ်ႇပေႃးၵိၼ်လႆႈၸိူင်ႉႁိုဝ်ၼေႃႈ ထွမ်ႇယဝ်ႉလၢၵ်ႇလၢႆးလီၵူဝ်တႄႉၼႆဝႃႈ။ ၼၼ်ႉယဝ်ႉၶႃႈ။ မႃးထႅင်ႈၶႃႈ ၺႃးႁဵတ်းဢတၢတ်ႈသႂ်ႇဝႃႈ။ ဢူဝ်း လွင်ႈဢတၢတ်ႈဢၼ်ဝႃႈၼႆႉ မၼ်းမီးတႄႉယူႇႁႃႉၼေႃႈ။ ဢၼ်ၼႆႉ ၽူႈလႂ်ၽႂ် ယၢမ်ႈမီးတူဝ်ထူပ်း ဢမ်ႇၼၼ်ၵေႃႈ ယၢမ်ႈႁၼ်လႄႈ ၸိူင်ႉၼႆ ၶႆႈၼႄလႆႈၼႆၶႃႈ။ မႃးထႅင်ႈၶႃႈ တေႁဵတ်းႁိုဝ်ၵိၼ်လႆႈၶႃႈၼေႃႈ လဵၵ်းမႆၼႃးၼၼ်ႉ တေႃႈၼင်ႇၵိၼ်ယႃႈမဵတ်ႉယႂ်ႇ တမ်ႈၶႂ်ႈဢွၵ်ႇ ၶႂ်ႈဢေႃႈယဝ်ႉ ၶႂ်ႈဝႃႈၸိူင်ႉၼႆၼေႃႈ။ ၼၼ်ႉယဝ်ႉဝႃႈၼေႃႈ ႁိုဝ်ၵိၼ်ႁူႉ ပေႃးဝႃႈဢဝ်ၾၢႆႇပၢႆးသၢႆႈဝႃႈတႄႉ ပိူၼ်ႈၵေႃႈတေဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈဢဝ်ၾၢႆႇတၢင်းယုမ်ႇယမ်ဝႃႈတႄႉ ပိူၼ်ႈၵေႃႈဝႃႈ ၺႃးဢတၢတ်ႈသႂ်ႇၼၼ်ႉလႄႈ ၸိူင်ႉၼႆ။ လွင်ႈဢတၢတ်ႈဢၼ်ဝႃႈၼႆႉ မၼ်းမီးတႄႉယူႇႁႃႉ ဢတၢတ်ႈဢၸုၼ်ႉဢၼ်ဝႃႈၼႆႉလႄႈ ၸိူင်ႉၼႆၼေႃႈ။ ဢေႃႈၶႃႈ တၢင်းႁၼ်ထိုင်မၢင်ၶလိပ်ႉဝီႇတီႇဢူဝ်ႇၼႆႉ မၼ်းၵေႃႈၼႄတင်းမူတ်းၶႃႈၼႃႇ မၼ်းၵေႃႈၶျူဝ်းၼႄယူႇတင်းမူတ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇထႅင်ႈၼႂ်းၶလိပ်ႉဝီႇတီႇဢူဝ်ႇ လွင်ႈၽူႈၼမ်းထႆႇဝၢၼ်ႇ တေၸႅၵ်ႇငိုၼ်းပၼ်ၵူၼ်းမိူင်းၼႆၼေႃႈ။ တၢင်းႁၼ်ထိုင်တီႈမၼ်းဢမ်ႇၶျူဝ်းၼႆႉ မီးၼိုင်ႈတၢင်းႁၼ်ထိုင် မႂ်ႇသုင်ၶႃႈ ပႄႉလီၶွႆထႆႇဝၢၼ်ႇၶႃႈၼေႃႈ။ ၶုၼ်ပိူၼ်ႈၸႅၵ်ႇငိုၼ်းပၼ်ၶႃႈၼေႃႈ ၶုၼ်မိူင်းႁဝ်းတႄႉ ပၼ်ၵူႈၵူၺ်းၶႃႈ ဢမ်ႇပၼ်တႄႉၶႃႈ။ ပေႃးၵႂႃႇတႅၼ်းသမ်ႉ ဢဝ်ၶီႈမၼ်းထႅင်ႈၵွၼ်ႇၶႃႈဢေႃႈ။ ယႃႇဝႃႈတေပၼ်လၢႆၶႃႈလႃႈ။ ဢေႃႈ ၵၼ်ႇတွင်းၶႃႈ မိူဝ်ႈတဵင်ႈၶႃႈ သၢႆမွၵ်ႇႁွမ် တိုၵ်ႉတေယွင်ႈဢၢမ်းယူႇၶႃႈ တိုၵ်ႉတေဝႃႈ ဢူဝ်း ပၼ်ၵူႈၵေႃႈ ၶႅၼ်းယူႇၶႃႈလူး တိုၵ်ႉဢၢင်ႈလၢတ်ႈၸိူင်ႉၼႆၶႃႈၵႂႃႇၼေႃႈ။ ဢေႃႈ သမ်ႉဝႃႈလႆႈပၼ်ၶီႈမၼ်းထႅင်ႈ ႁဵတ်းၸိူင်ႉၼႆလူင်ၼႆႉၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ၶႃႈၼေႃႈ မႃးထႅင်ႈတၢင်းႁၼ်ထိုင် ဢၼ်ၸၢႆးၵေႃႉၼိုင်ႈ တီႈဢၼ်မၼ်းၸၢႆးမီးလွင်ႈႁဵတ်းတၢင်းသၢင်ႈ တေႃႇႁုၼ်ႇႁၢင်ႈၽြႃးပဵၼ်ၸဝ်ႈၼၼ်ႉၼႆၶႃႈၼေႃႈ။ တၢင်းႁၼ်ထိုင် လၢၵ်ႇလၢႆးတႄႉၼေႃႈဝႃႈ ၼၼ်ႉယဝ်ႉဝႃႈ မိူင်းၵူၼ်းၼႆႉၵေႃႈမီးၸိူင်ႉၼႆၶႃႈၼေႃႈ။ မၢင်ၵေႃႉၼႆႉ ၶဝ်ၵေႃႈ ဢမ်ႇမီးလွင်ႈတၢင်းယုမ်ႇယမ်ၶႃႈယဝ်ႉၼေႃႈဝႃႈ မၼ်းတေလႆႈဝူတ်ႈလႆႈၵၢမ်ႇ ၸိူင်ႉၼၼ်ၸိူင်ႉၼႆဝႃႈ ၸိူင်ႉၼႆၼေႃႈ။ မႃးထႅင်ႈၶႃႈ ႁၢင်ႈလီတႄႉတႄႉၶႃႈ ၵူၺ်းၼႃႇ ဢမ်ႇလီႁၵ်ႉပဵင်းၵူၼ်းတီႈႁိူၼ်းႁဝ်း။ ဢူဝ်းႁူဝ်း မေႃလၢတ်ႈတႄႉတႄႉၶႃႈၼေႃႈ ပီႈႁဝ်းၶႃႈ လူဝ်ႇတူပ်းမိုဝ်းပၼ်ၶႃႈ။ ပၢႆးဝူၼ်ႉၸိူင်ႉၼႆၼႆႉ ၵေႃႈလီၶႃႈဢေႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵူၼ်းမၢင်ၸိူဝ်းၼႆႉ ဢၢမ်းၵူၼ်းတၢင်းၼွၵ်ႈ ယွင်ႈယေႃးၵူၼ်းတၢင်းၼွၵ်ႈ ႁၼ်ၵႃႈၶၼ်ၵူၼ်းတၢင်းၼွၵ်ႈ ႁဵဝ်ၵေႃႈ ဢမ်ႇသူၼ်ၸႂ်ၵူၼ်းၼႂ်းႁိူၼ်း ဢမ်ႇဝႆႉၵႃႈၶၼ်ၵူၼ်းၼႂ်းႁိူၼ်း ဢမ်ႇဢၢမ်းၵူၼ်းၼႂ်းႁိူၼ်း ႁဵတ်းၼႆ မၢင်ၵေႃႉတေမီး ဢမ်ႇၸႂ်ႈၶႃႈ။ ၵၢၼ်တီႈႁဝ်းၶႃႈ ဝႆႉၵႃႈၶၼ်ၵူၼ်းၼႂ်းႁိူၼ်းၼႆ ၸိူင်ႉၼႆၵေႃႈ လမ်ႇလွင်ႈၼႆၶႃႈၼေႃႈ။ ႁၢင်ႈလီဢေႃႈဝႃႈ ဢေႃႈၶႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ၼၢင်းႁၢင်ႈလီၶႃႈၼေႃႈ။ ၼၢင်းဢၼ်ႁၢင်ႈလီသုတ်း ၼႂ်းပီ 2026 ၼႆၶႃႈဝႃႈ။ မႃးထႅင်ႈတၢင်းႁၼ်ထိုင်ထႅင်ႈၶႃႈ။ မိူဝ်ႈဝႃးၼႆႉ တီႈႁဝ်းၶႃႈ ထွမ်ႇၵႂႃႇ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ၽူႈၼမ်းသိုၵ်းမၢၼ်ႈလႄႈထႆး ႁူပ်ႉဢုပ်ႇၵၼ်ၼႆၼေႃႈ။ ဢၼ်ၼႆႉၼႆႉ ပိူၼ်ႈဢုပ်ႇၵၼ်ပဵၼ်လၢႆလၢႆလွင်ႈၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ လႆႈထွမ်ႇယဝ်ႉၼေႃႈ၊ မၢင်ၸိူဝ်း ဢမ်ႇပႆႇလႆႈထွမ်ႇၼႆၵေႃႈ ထွမ်ႇတူၺ်းလႆႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ မႃးတူၺ်းႁိူၼ်းသီလိူင်ၼႆတႄႉၵေႃႈ တႃႇတေထွမ်ႇၶေႃႈမုၼ်း တႃႇတေႁႃၶေႃႈမုၼ်းလႆႈၼၼ်ႉ မၼ်းၵေႃႈငၢႆႈလီၼႃႇၼႆၶႃႈၼေႃႈ။ ၶႂ်ႈထွမ်ႇဝၼ်းလႂ်ဝႃႈ ၸိူင်ႉၼႆၼႃႇ။ ၼႂ်းဝၼ်းမိူဝ်ႈၼႆႉ ၵမ်ႈၼမ် ၶလိပ်ႉဝီႇတီႇဢူဝ်ႇတႄႉၵေႃႈ မၼ်းၵေႃႈ ၶျူဝ်းၼႄဝႆႉယူႇ ႁဵတ်းၸိူင်ႉၼႆၼေႃႈ။ လွင်ႈတၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင်ၵေႃႈ မိူၼ်ႁၢင်ႈသုၼ်ႇသိၼ်ႇသၢၼ် လူင်းၵႂႃႇသဵင်ႈမူတ်းၼႆၶႃႈၼေႃႈ။ မိူင်းတၢင်းပွတ်းတွၼ်ႈၼၼ်ႉ မိူင်းဢၼ်ယူႇႁိမ်းၵိၼ်ၸမ်ၵၼ်ၼႆ ၶဝ်ၵေႃႈမီးလွင်ႈတႅၵ်ႇၸတ်းၵၼ် ၵဵဝ်ႇလူၺ်ႈလွင်ႈပၢႆးမၢၵ်ႈမီးဝႃႈသင်ဝႃႈ ႁဵတ်းၸိူင်ႉၼႆမႃးၼႆဢေႃႈ။ ၵမ်းၼႆႉ မႃးဢၢၼ်ႇထႅင်ႈတၢင်းႁၼ်ထိုင် လီလႆႈၾၢင်ႉတႄႉ ၵဵဝ်ႇလူၺ်ႈလွင်ႈပၢႆးယူႇလီ မႅၼ်ႈယဝ်ႉၶႃႈ။ ပၢႆးၵူၼ်းႁဝ်းၶႃႈၼႆႉ ပေႃးဝႃႈယူႇလီၵိၼ်ဝၢၼ်ၼႆ မၼ်းၵေႃႈလီၼေႃႈ။ ၵူၺ်းၼႃႇ ပေႃးဝႃႈယူႇဢမ်ႇလီၼႆတႄႉၵေႃႈ တႃႇတေႁဵတ်းတေသၢင်ႈဢီႈသင်ၵေႃႈ ဢမ်ႇငၢႆႈယဝ်ႉဢႃႈ။ ပေႃးဝႃႈပၢႆးယူႇလီဢမ်ႇတဵမ်ထူၼ်ႈၼႆ ၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင် ယိၼ်းၸူမ်းတႄႉၶႃႈဢေႃႈ လႆႈႁူႉဝႆႉလွင်ႈၽေးသၽႃႇဝ ႁႂ်ႈသၢႆမွၵ်ႇႁွမ်ၶိုၼ်ႈယႂ်ႇ ႁိူဝ်ႈႁိူင်းၵူႈၶၢဝ်းယၢမ်းဝႃႈ။ ၸၢႆးသႅင် ယူႇတၢင်ႉယၢၼ်းသေ ယွၼ်းသူးပၼ်ၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈမိူၼ်ၵၼ်ၶႃႈၼေႃႈ၊ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၶႃႈ။ ၵမ်းၼႆႉ မႃးထႅင်ႈတွၼ်ႈတီႈဝႃႈ ၺွပ်းမႃယဵၼ် ဢလူဝ်း မီးၵူၼ်းတီႈတေၵႂႃႇၸွႆႈ မီးၵူၼ်းဢၼ်မီးၼမ်ႉၸႂ်ဝႃႈတေၸွႆႈၺွပ်းၼႆၵေႃႈ ၼမ်ဝႆႉယူႇၼင်ႇၵဝ်ႇ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ။ ဢမ်ႇတႃႇၵုင်ႇၵူၺ်းပဵၼ်ဝႃႈ ၼမ်ႉၸၢင်ႁဝ်းၶႃႈၵေႃႈ ပေႃးၼၢဝ်တၢင်းႁိူၼ်း ပေႃးပဵၼ်ၵေႃႈ ပဵၼ်တၢင်းႁိူၼ်းယဝ်ႉၶႃႈ ၸဵမ်လုၵ်ႈဢွၼ်ႇၵူၼ်းလူင်ၶဝ် ပီႈသႅင်ႁွင်ႇ။ ဢေႃႈ ဝႃႈၼၼ်ၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ၼႆႉၵေႃႈပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ဢၼ် ပၢႆးယူႇလီဝႃႈသင်ဝႃႈၸိူင်ႉၼႆၼႆႉၼႆၶႃႈ။ မိူဝ်ႈလဵဝ်တီႈဝဵင်းလူင်တႃႈၵုင်ႈၼႆႉ တၢင်းပဵၼ်ၵၼ်တေႃႇတေႃႇၶႃႈၼေႃႈ။ တၢင်းႁဝ်းတႄႉၵေႃႈ တေႁွင်ႉဝႃႈ ၶီႈႁၢၵ်ႈသွင်ႁူၼ် ႁဵတ်းၸိူင်ႉၼႆၼေႃႈ၊ ၽႄႈလၢမ်းဝႆႉ ႁဵတ်းၸိူင်ႉၼႆၼႃႇ။ ဢေႃႈ လီၾၢင်ႉဝႆႉၼင်ႇၵဝ်ႇၼႆၶႃႈၼေႃႈ။ ပေႃးဝႃႈပဵၼ်ယဝ်ႉၼႆ ပေႃးဝႃႈယူႇၵႆႁူင်းယႃၼႆၸိုင် မၼ်းၵေႃႈပဵၼ်လွင်ႈတီႈလီဝႆႉၸႂ်ၼၼ်ႉၶႃႈၼေႃႈ။ ၶဝ်ဝႃႈ ပေႃးဝႃႈပဵၼ်ႁၢဝ်ႈႁႅင်းႁဵဝ်ၵေႃႈ သမ်ႉဢမ်ႇလႆႈႁပ်ႉလွင်ႈယူတ်းယႃၼႆၸိုင် မၼ်းၵေႃႈၸၢင်ႈတိူဝ်ႉၶိူၵ်ႈပၢႆးယူႇလီၼႆႉ ႁႅင်းႁဵတ်းၸိူင်ႉၼႆဢေႃႈ။ လွၵ်းလၢႆးႁႄႉၵင်ႈတႄႉၵေႃႈ ငၢႆႈငၢႆႈၵူၺ်းၶႃႈ။ ၶေႃႈထီႉၼိုင်ႈၼႆႉ ၵိၼ်ပၼ်ၼမ်ႉဢၼ်တီႈမၼ်းမူတ်းသႂ်ၼေႃႈ၊ ၼမ်ႉတူမ်ႈႁႃႉႁႄႉၼႆႉ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးဢမ်ႇလၢႆဝၼ်းၼေႃႈ တီႈႁဝ်းလၢတ်ႈၵၼ်ၵဵဝ်ႇၵပ်းလွင်ႈၼမ်ႉၼႆႉၼႃႇ။ ၼမ်ႉၼႆႉ ပေႃးဝႃႈႁဝ်းၶႃႈၵႂႃႇတၵ်းႁဵဝ်ၵေႃႈ ဢဝ်မႃးၵိၼ် ဢမ်ႇၸႂ်ႈၶႃႈ။ ႁဝ်းဢမ်ႇႁူႉလႆႈ ႁဝ်းဢမ်ႇႁၼ်ၼေႃႈ ဝႃႈမၼ်းၸၢင်ႈမီးမႅင်းလဵၵ်ႉလဵၵ်ႉလွၵ်ႉလွၵ်ႉ ဝႃႈႁၢင်ႈဝႃႈႁဵတ်းၸိူင်ႉၼႆ လေႃးလေးဝႆႉယူႇၼေႃႈ။ ပေႃးဝႃႈႁဝ်းၶႃႈတူမ်ႈယဝ်ႉၼႆတႄႉ ၼမ်ႉၼၼ်ႉ မၼ်းၵေႃႈတေမူတ်းသႂ်ၼေႃႈ၊ မႅင်းလဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်ႁဝ်းၶႃႈဢဝ်တႃတူၺ်းဢမ်ႇႁၼ်လႆႈၸိူင်ႉၼႆၼႆႉ မၼ်းၵေႃႈၸၢင်ႈလူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆၼႃႇ။ ၵမ်းၶႃႈတေယွၼ်းဢၢၼ်ႇၼႄပၼ်ပီႈၼွင်ႉၶႃႈ မူတ်းမူတ်းၶႃႈၼေႃႈ။ လွင်ႈၼႆႉၵေႃႈ မၼ်းပဵၼ်လွင်ႈယႂ်ႇဢိတ်းၼိုင်ႈ။ မိူဝ်ႈလဵဝ်ၼႆႉ တီႈဝဵင်းလူင်တႃႈၵုင်ႈၼႆႉ တၢင်းပဵၼ် ၶီႈႁၢၵ်ႈသွင်ႁူၼ် ၽႄႈလၢမ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢင်ႈတိတ်းဝႆး ယဝ်ႉၵေႃႈ ၸၢင်ႈပဵၼ်ႁႅင်းလႆႈၶႃႈ။ ၽၢင်ႁၢင်ႈတၢင်းပဵၼ်မၼ်းၼႆႉတႄႉၵေႃႈ တွင်ႉၵႂႃႇတႄႉၵႂႃႇဝႃႈၼၼ်ႉၼႃႇၼေႃႈ။ ယဝ်ႉၵေႃႈ တွင်ႉၶူၼ်ႉ ၶႂ်ႈႁၢၵ်ႈပႃး တွင်ႉၵေႃႈၸဵပ်း ၶိူဝ်းဢူၼ်ႈၶႃႈ တွင်ႉမႆႈၼမ်ႉ ဝႃႈၸိူဝ်းၼႆႉၼႆဢေႃႈ။ သင်ဝႃႈဢမ်ႇလႆႈႁပ်ႉလွင်ႈယူတ်းယႃ ၼင်ႇဝႆးၽႆးၼႆၸိုင် ၸၢင်ႈႁဵတ်းႁႂ်ႈၶၢတ်ႇၼမ်ႉ ယဝ်ႉၵေႃႈ ၸၢင်ႈသျွၵ်ႉ ၸၢင်ႈလူႉသဵင်ႈသၢႆၸႂ်လႆႈၼႆၶႃႈ။ မၼ်းသမ်ႉတိတ်းၸပ်းၵၼ်လႆႈၸိူင်ႉႁိုဝ်ၼႆ မၼ်းလုၵ်ႉမႃးတီႈဢၼ်ႁဝ်းၶႃႈၵိၼ် ဢႃႇႁႃႇရတၢင်းၵိၼ် ၶဝ်ႈၽၵ်း ယဝ်ႉၵေႃႈ ၼမ်ႉတီႈဢၼ်မၼ်းၵူဝ်ႈၵိူဝ်ႇဝႆႉ ၸိူဝ်ႉမႅင်းတီႈဢၼ်မၼ်းဝူၺ်ႇႁၢင်ႈၼၼ်ႉၼႃႇ ပေႃးဝၢင်းမႃးၵေႃႈၼေႃႈ ႁဝ်းၶႃႈၵိၼ်ယႃႈၼႆၶႃႈဢေႃႈ။ မိူၼ်ၼင်ႇ ၽၵ်းယိူဝ်ႈၼၢင်းၶဵဝ် ဢႃႇႁႃႇရတၢင်းၵိၼ် ၵူႈၸိူဝ်ႉၸိူဝ်ႉၶႃႈ ယဝ်ႉၵေႃႈ ၼမ်ႉၶႃႈ ၼမ်ႉတီႈဢၼ်ဢမ်ႇမူတ်းသႂ်ၼႆၶႃႈ။ ယဝ်ႉၵေႃႈ မိုဝ်းႁဝ်းဢမ်ႇမူတ်းသႂ် မိုဝ်းႁဝ်းၶႃႈၼႆႉ ၵူဝ်ႈၵူဝ်ႈၵိူဝ်ႇၵိူဝ်ႇ ႁဝ်းၵေႃႈယိပ်းၵိၼ်တၢင်းၵိၼ်ၼႆၶႃႈဢေႃႈ။ ဢၼ်ဢဝ်ယေႃးၵႃႇမႃးၼႆႉတႄႉၵေႃႈ ပဵၼ်မႅင်းမူၼ်းၶႃႈ မႅင်းမူၼ်းမႃးတွမ် ႁဵတ်းၸိူင်ႉၼႆၼႃႇ။ တၢင်းၵိၼ်ႁဝ်း မၢင်ပွၵ်ႈႁဝ်းၶႃႈ တမ်းဝၢင်းဝႆႉယူႇ မႅင်းမူၼ်းမႃးတွမ် ၼႆၸိူင်ႉၼႆ မႅင်းမူၼ်းၼႆႉၵေႃႈ လီၵူဝ်ဝႆႉၼႆၶႃႈဢေႃႈ။ လွၵ်းလၢႆးႁႄႉၵင်ႈမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ ၵိၼ်ဢႃႇႁႃႇရတၢင်းၵိၼ်ဢၼ်မႂ်ႇ ဢၼ်တီႈမၼ်းသုၵ်းယဝ်ႉ ႁဵတ်းၼႆၼေႃႈ ဢၼ်မၼ်းမူတ်းသႂ် ၵိၼ်ႁွၼ်ႉႁွၼ်ႉမႆႈမႆႈၼေႃႈ။ မိူၼ်ၸိူင်ႉၼင်ႇ ၵႂၢမ်းၵပ်းထုၵ်ႇတႆးႁဝ်းၼႆႉ ၵႂၢမ်းၵပ်းထုၵ်ႇႁဝ်း ၾိင်ႈတႆးႁဝ်းၼေႃႈ ပေႃးဝႃႈၵႅင်ၽၵ်းသူး ၵိၼ်ၵမ်းလဵဝ် ဢူဝ်ႈၼႃႇ ၶဝ်ႈမႆႈၽၵ်းမႆႈၼႆၶႃႈၼေႃႈ။ ၶဝ်ႈမႆႈၽၵ်းမႆႈၼႆၶႃႈ။ ထီႉသွင်ၼႆႉၵေႃႈ ၵိၼ်ၼမ်ႉမူတ်းသႂ်ၶႃႈ ၼမ်ႉတီႈႁဝ်းၶႃႈတူမ်ႈသုၵ်းယဝ်ႉၼၼ်ႉ ပီႈၼွင်ႉၶဝ်မၢင်ၸိူဝ်းၵေႃႈဝႃႈ ဢလူဝ်း ၼမ်ႉတူမ်ႈၼႆႉမၼ်းမဵၼ် မၼ်းဢမ်ႇၶႂ်ႈၵိၼ်ၼႆ မၢင်ၵေႃႉတေဝႃႈႁဵတ်းၼႆၼေႃႈ။ ၵေႃႈပေႃးဝႃႈႁဝ်းၶႃႈတူမ်ႈႁေ ယဝ်ႉၵေႃႈ ပေႃးဝႃႈမၼ်းၵတ်းယဝ်ႉၶႃႈၼေႃႈ ထႅမ်သႂ်ႇၼႂ်းတဝ်ႈႁေၵေႃႈ ဝႆႉတူႈယဵၼ်ဝႆႉ ႁဝ်းၶႃႈၵေႃႈတေဢမ်ႇႁူႉသိုၵ်းဝႃႈပဵၼ်ၼမ်ႉတူမ်ႈယဝ်ႉၼေႃႈ ၸွင်ႇၸႂ်ႈဢႃႈ။ သဵင်မၼ်းၵေႃႈတေဢမ်ႇပေႃးႁႅင်းယဝ်ႉ ပေႃးဝႃႈမၼ်းၵတ်းယဝ်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈၵိၼ်ၼမ်ႉတူမ်ႈၼႆၸိုင် မၼ်းတေလွတ်ႈၽေးဢေႃႈ။ ပေႃးဢမ်ႇၸႂ်ႈၼမ်ႉတူမ်ႈၼႆၸိုင် ၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉၼေႃႈ မၼ်းမီးဝႆႉမႅင်းဢီႈသင် ႁဝ်းၵေႃႈဢမ်ႇႁူႉလႆႈၼၼ်ႉၼႃႇ။ ထီႉသၢမ်ၼႆၵေႃႈ လၢင်ႉမိုဝ်းၶႃႈ လၢင်ႉမိုဝ်းတင်းၵွၼ်ႈသီၼေႃႈ။ မၢင်ၸိူဝ်းၵေႃႈတေမီးၼမ်ႉယႃႈလၢင်ႉမိုဝ်း ႁဵတ်းၸိူင်ႉၼႆဢေႃႈ။ မိူဝ်ႈဝႃႈႁဝ်းၶႃႈတေယိပ်းတၢင်းၵိၼ်ၵိၼ်ၼႆႉ ႁဝ်းၶႃႈလူဝ်ႇလႆႈလၢင်ႉမိုဝ်းၵူႈၵမ်းၵမ်းၶႃႈ။ မိူဝ်ႈဝႃႈႁဝ်းၶႃႈၶဝ်ႈႁွင်ႈၼမ်ႉယဝ်ႉၼၼ်ႉၼႆၵေႃႈ ႁႂ်ႈလၢင်ႉမိုဝ်းပၼ်ၸွမ်းၵူႈၵမ်းပႃးၼႆဢေႃႈ။ ထႅင်ႈၶေႃႈၼိုင်ႈၼႆၵေႃႈ သႂ်ႇၸႂ်တူၺ်းထိုင်ပၢႆးယူႇလီ တူဝ်ၸဝ်ႈၵဝ်ႇၶႃႈ။ မိူၼ်ၸိူင်ႉၼင်ႇ ၶူဝ်းၶွင်ၸႂ်ႉတိုဝ်းႁဝ်းလႄႈ သိင်ႇဝႅတ်ႉလွမ်ႉၼႂ်းႁိူၼ်းယေးႁဝ်းၶႃႈ ၸိူဝ်းၼႆႉ ၽဵဝ်ႈပၼ်ႁႂ်ႈမၼ်းမူတ်းမူတ်းသႂ်သႂ်ၼႆဢေႃႈ။ ထႅင်ႈၶေႃႈၼိုင်ႈၵေႃႈ ႁႂ်ႈငိူင်ႉလွင်ႈၵိၼ်ဢႃႇႁႃႇရတၢင်းၵိၼ် တီႈဢၼ်ဢမ်ႇမူတ်းသႂ် ၼမ်ႉဢမ်ႇမူတ်းသႂ် ယဝ်ႉၵေႃႈ တၢင်းၵိၼ်ဢၼ်ဝႆႉႁိုင် ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ သင်ၸိူဝ်ႉၼင်ႇဝႃႈပဵၼ်ယဝ်ႉလူး ႁမ်ႉတေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ထီႉၼိုင်ႈၼႆႉတႄႉၵေႃႈ ၵိၼ်ပၼ်ၼမ်ႉၵိူဝ်လႄႈ တၢင်းမိူင်းႁဝ်းပိူၼ်ႈတေႁွင်ႉဢီႈသင်ၶႃႈၼႆ ဢၼ်ပဵၼ် ORS ၼႆၶႃႈၼႃႇ။ ၼမ်ႉၵိူဝ်ၼႆႉၵေႃႈ ဢမ်ႇၸႂ်ႈ တၢင်းႁဝ်းၵေႃႈပိူၼ်ႈႁွင်ႉၼႆၶႃႈၼႃႇ။ မၼ်းတေပဵၼ်သွင်းဝႆႉၶႃႈ။ တီႈသွင်းၼၼ်ႉၵေႃႈ မၼ်းတေမီးမၢၵ်ႇမႆႉ ႁၢင်ႈမၢၵ်ႇမႆႉမၢၵ်ႇတွၵ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ တၢင်းပီႈၼွင်ႉႁဝ်းၶဝ်ႁွင်ႉဢီႈသင်ၼႆ လၢတ်ႈမႃးလႆႈၶႃႈ။ တၢင်းႁဝ်းတႄႉႁွင်ႉဝႃႈ ၵိူဝ်လႄႈ ႁဵတ်းၼႆၵူၺ်းၼႃႇ။ ဢဝ်မႃးၽျေႃႇလူင်းၼမ်ႉႁႂ်ႈၵိၼ်ၼႆၶႃႈ။ ထီႉသွင်ၼႆႉၵေႃႈ ၶီႈၼႅတ်ႈၵႂႃႇႁႃမေႃယႃၶႃႈ။ ထီႉသၢမ်ၼႆႉၵေႃႈ ယႃႇပေသိုဝ်ႉယႃမႃးၵိၼ်ႁင်းၵူၺ်းၼႆၶႃႈၼေႃႈ။ ပိူင်လူင်မၼ်းတႄႉၵေႃႈ ယႃႈ ၶဝ်ႁွင်ႉဝႃႈ ယႃႈပတိၸီႇဝၼၼႆၶႃႈၼေႃႈ။ ပေႃးဝႃႈမႃးတႄႉၵေႃႈ ယႃတီႈႁဝ်းၶႃႈမၼ်ႈ တႄႉၵေႃႈ သင်ၸိူဝ်ႉၼင်ႇဝႃႈ တီႈႁိူၼ်းႁဝ်းၼၼ်ႉ မီးႁွင်ႈၼမ်ႉသွင်ႁွင်ႈၶႃႈၼေႃႈ။ ၵူၼ်းတီႈဢၼ်ပဵၼ်ၼႆႉ ၶဝ်ႈႁွင်ႈၼမ်ႉတီႈၼိုင်ႈၼႆႉ ၵူၼ်းတီႈဢၼ်ပဵၼ်ၼႆႉ ႁႂ်ႈၵႂႃႇၶဝ်ႈထႅင်ႈတီႈၼိုင်ႈၼႆႉ ယႃႇပေၸႂ်ႉႁွင်ႈၼမ်ႉ ႁွင်ႈလဵဝ်ၵၼ် ႁူမ်ႈႁွင်ႈလဵဝ်ၵၼ် တင်းၵူၼ်းပဵၼ်လႄႈ ၵူၼ်းဢမ်ႇပဵၼ်ၼႆၶႃႈဢေႃႈ။ သင်ဝႃႈမီးႁွင်ႈၼမ်ႉဢၼ်လဵဝ်ၵူၺ်းၼႆႉၵေႃႈ လူဝ်ႇလႆႈၶတ်းၸႂ်လၢင်ႉ ႁႂ်ႈမၼ်းမူတ်းမူတ်းသႂ်သႂ်ၼႆၶႃႈ။ ဢၼ်ယေႃးၵႃႇတၢင်းပဵၼ်ၶီႈႁၢၵ်ႈသွင်ႁူၼ်ၼႆႉၶႃႈ ပဵၼ်ယေႃးၵႃႇတၢင်းပဵၼ်တီႈဢၼ်ၸၢင်ႈတိတ်းတေႃႇ ၵပ်းသိုပ်ႇၵၼ်လႆႈ လူၺ်ႈတၢင်းၸိူဝ်ႉမႅင်း ပႅၵ်ႉထီးရီးယႃးၶႃႈ။ ၸၢင်ႈႁူပ်ႉထူပ်းလႆႈတင်းပီယဝ်ႉၶႃႈ။ ပိူင်လူင်မၼ်းၼႆႉတႄႉၵေႃႈ တေပဵၼ်ၶၢဝ်းၾူၼ် လႄႈ ပိုၼ်ႉတီႈဢၼ်ၼမ်ႉထူမ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ပဵၼ်ယဝ်ႉၼၼ်ႉၼႆႉ ၸၢင်ႈပဵၼ်ႁၢဝ်ႈႁႅင်းလႄႈ ထိုင်ဢသၢၵ်ႈသၢႆၸႂ်လႆႈ ၼႂ်းၶၢဝ်းတၢင်းဢမ်ႇလၢႆၸူဝ်ႈမူင်းၵူၺ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇလႆႈႁပ်ႉလွင်ႈယူတ်းယႃၼႆၶႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼင်ႇၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ PVL တၢင်ႇဝႆႉၶႃႈ။ ယွၼ်းႁႂ်ႈၵူႈၵေႃႉ လုမ်းလႃးတူၺ်းထိုင်ပၢႆးယူႇလီၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢူဝ်ႈ မိူဝ်ႈၼႆႉ ႁဝ်းၶႃႈဢုပ်ႇၵၼ်မႃးၵေႃႈ ၶၢဝ်းတၢင်း 44 မိၼိတ်ႉယဝ်ႉၼႆၶႃႈ။ မီးၽူႈလႂ်ၽႂ်ထွမ်ႇတေႃႇပေႃးယဝ်ႉၽွင်ႈ ပၼ်မႃးၼိုင်ႈၽွင်ႈၶႃႈ။ ၶႃႈႁဝ်းသၢႆမွၵ်ႇၶမ်းၵေႃႈ ၶတ်းၸႂ်ဢၢၼ်ႇတၢင်းႁၼ်ထိုင်ၸွမ်းၵူႈဝၼ်းၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇယၢဝ်းပူၼ်ႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မၢင်ဝၼ်းၵေႃႈ ဢိင်ၼိူဝ်ငဝ်းလၢႆးမၢင်လွင်ႈႁေၵေႃႈ ဢမ်ႇလႆႈဢၢၼ်ႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းႁေၵေႃႈ သူင်ႇၶေႃႈၵႂၢမ်းမႃး တွင်ႈတၵ်ႉမႃး ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႄႈ ၸိူဝ်းၼႆႉ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။